ၼွၼ်း။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၽူႈရမ်ႇယိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ သြႃႇမိူင်းလီ မႃးတူၺ်းမၢႆၽူင်းပၼ်ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈ။ တူၺ်းပၼ်မၢႆၽူင်း မၢႆၽူင်းၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမီးပိၺ်ႇၺႃႇ ၸွင်ႇမီးဢမ်းၼၢတ်ႈ ၸွင်ႇမီးပႃႇရမီႇ တူၺ်းၼႂ်းမၢႆၽူင်းလႆႈၶႃႈ။ လိူဝ်သေတူၺ်းမၢႆၽူင်းယဝ်ႉ ၵေႃႈတေတူၺ်းပၼ်ပႃး ၵျူဝ်ႇၸတႃႇ ပေႃးၶႂ်ႈတူၺ်းဝႃႈ ပီၼႆႉပဵၼ်ၸိူင်ႉႁိုဝ် ၵေႃႈတႅမ်ႈၶဝ်ႈမႃး။ မႂ်ႇသုင်ၶႃႈ ၶၢဝ်ဢသၢၵ်ႈ 50 ၵိူတ်ႇဝၼ်းသုၵ်းၶႃႈ ၵိူတ်ႇဝၼ်းသုၵ်းၶႃႈ။ ဢသၢၵ်ႈ 60 ၵိူတ်ႇဝၼ်းသုၵ်းၶႃႈ။ ဢသၢၵ်ႈ 70 ၵိူတ်ႇဝၼ်းသုၵ်းၶႃႈ။ ဢသၢၵ်ႈ 80 ၵိူတ်ႇဝၼ်းသုၵ်းၶႃႈၼႆႉ တႅမ်ႈ ဝၼ်းၵိူတ်ႇ ဢသၢၵ်ႈ ဝၼ်းၵိူတ်ႇ ဢႃႇယု ၸွမ်းၸွမ်းၵၼ်မႃး ၵေႃႈတေတူၺ်းပၼ်။ ပေႃးၶႂ်ႈတူၺ်းမၢႆၽူင်းၵေႃႈ မႂ်ႇသုင်ၶႃႈ တူၺ်းပၼ်မၢႆၽူင်းဢိတ်းၼိုင်ႈၶႃႈ။ ယဝ်ႉၵေႃႈတႅမ်ႈမၢႆၽူင်း ၸွမ်းၸွမ်းၵၼ်။ ၵူၺ်းၵႃႈ ပေႃးဝႃႈ မႂ်ႇသုင်ၶႃႈၼႆၵေႃႈ တူၺ်းပၼ်ဢဝ်ၶႃႈ။ ယဝ်ႉၵေႃႈ ပေႃးဝႃႈ ၸွႆႈၵၼ် ၼိုင်ႈၵေႃႉၼိုင်ႈသျႄး သျႄးပၼ် ၼိုင်ႈၵေႃႉၼိုင်ႈသျႄး ပၼ်ၼႆ ၶဝ်ၵေႃႈ ၸူမ်းတႄႉတႄႉၶႃႈ ၸူမ်းတႄႉတႄႉၶႃႈ။ ၶႃႈတေလီၸႂ်တႄႉတႄႉ ပေႃးဝႃႈသူၸဝ်ႈသျႄးပၼ် ၼိုင်ႈၵေႃႉၼိုင်ႈသျႄး ပေႃးဝႃႈ ၶႂ်ႈႁႂ်ႈသျႄးပၼ် ပေႃးသျႄးပၼ်ၼႆ တေမီးၽွၼ်းလီ တင်းသွင်ၽၢႆႇ ၽၢႆႇၵူၼ်းႁေႃး ၵေႃႈၵူၼ်းႁူႉၸၵ်းၼမ်ထႅင်ႈ ၽၢႆႇၵူၼ်းမႃးၸူးတူၺ်း ၵေႃႈလႆႈႁဵတ်းၵျေးၸူး တေႃႇသြႃႇမိူင်းလီ ဝႃႈလႆႈသျႄးပၼ်ယဝ်ႉၶႃႈ။ သျႄးႁႂ်ႈတႆးၵေႃႉလႆႈႁၼ် သျႄးႁႂ်ႈၵူၼ်းတၢင်ႇၵေႃႉလႆႈႁၼ် ႁႂ်ႈပိူၼ်ႈလႆႈႁူႉလႆႈႁၼ်ၸွမ်း ႁႂ်ႈပိူၼ်ႈႁူႉၼမ်ၼမ် ႁႂ်ႈပိူၼ်ႈႁၼ်ၼမ်ၼမ်။ ၵူၼ်းႁဝ်းၶႃႈၼႆႉ ၼိုင်ႈပိူၼ်ႈႁူႉၸၵ်းၼမ် ၼိုင်ႈၶႅၼ်းလီ။ ပေႃးမီးၵူၼ်းႁူႉၸၵ်းၼမ် ၼႃႈၵၢၼ်သင်ၵေႃႈ ဢွင်ႇမၢၼ် လူဝ်ႇလႆႈမီးၵူၼ်းႁူႉၸၵ်းၼမ်ၼမ်။ ပေႃးဝႃႈႁဵတ်းၵၢၼ်သင်ၵေႃႈယဝ်ႉ မီးၵူၼ်းႁူႉၸၵ်းၼမ်ၼမ် ပေႃးၼႆ ဢွင်ႇမၢၼ်ၶႃႈ။ ႁဵတ်းတၢင်းၵႃႉတၢင်းၶၢႆၵေႃႈ ဢွင်ႇမၢၼ်ၶႃႈ။ ႁဵတ်းၵၢၼ်မၢၵ်ႈမီး ၵူႈလွင်ႈၵူႈပၢႆးၵေႃႈ တႆးၵေႃႉၼႆႉ ၼိုင်ႈၼမ်ၼိုင်ႈလီ။ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ။ ၵူၼ်းဢမ်ႇမီးၵေႃႉ မိူၼ်ၵႆႇဢမ်ႇမီးၶူၼ်ၼႆၶႃႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းဝိၼ်လႆႈ။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မၼ်းၶိုၼ်ႈယႂ်ႇလႆႈ။ လူဝ်ႇလႆႈမီးတႆးၵေႃႉၼမ်ၼမ်။ ႁဵတ်းၵၢၼ်သင်ၵေႃႈ ၸွႆႈၵၼ်ၵိၼ် ၸင်ႇဝၢၼ်၊ ၸွႆႈၵၼ်ႁၢမ် ၸင်ႇမဝ်၊ ၸွႆႈၵၼ်ဢဝ် ၸင်ႇငၢႆႈ။ ပေႃးၸွႆႈၵၼ် ၵေႃႉမႆႉၵေႃႉမိုဝ်း ႁဵတ်းသင်ၵေႃႈ ၸဵဝ်းယဝ်ႉ။ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၼႆႉ တီႈၼႂ်းမိူင်းတႆး ပေႃးတေႁဵတ်းႁိူၼ်းမႂ်ႇၼိုင်ႈလင်ၼႆႉ ဢမ်ႇလႆႈၸၢင်ႈၼႃႇ၊ ဢမ်ႇလႆႈၸၢင်ႈ။ လၢတ်ႈဝႃႈ ၵဝ်ၶႃႈတေႁဵတ်းႁိူၼ်းမႂ်ႇဢိူဝ်ႈ၊ မႃးၸွႆႈၵဝ်ၶႃႈလႄႈ။ ဢႃးၵူဝ်း ပိုင်ႈႁႅင်းသူၸဝ်ႈ မႃးၸွႆႈႁေ 2-3 ဝၼ်းၼႃႇ။ ပေႃးဝႃႈၸိူင်ႉၼႆၼႃႇ ဢလူဝ်းၼႆႉ ႁိူၼ်းၼႆႉ ယဝ်ႉပဵၼ်လင်ပဵၼ်လင်ဢိူဝ်ႈ၊ ၶဝ်ဢမ်ႇလႆႈၸၢင်ႈႁႂ်ႈဢိတ်းၶႃႈ။ လူဝ်ႇလႆႈႁုင်ၶဝ်ႈႁုင်ၽၵ်းလဵင်ႉၶဝ် ၵႃႈၼၼ်ႉၵူၺ်း။ ၵူၼ်းဝၢၼ်ႈၵူၼ်းၼႃး မႃးၸွႆႈၵၼ် 2-3 ဝၼ်းၼႆႉ ယဝ်ႉမူတ်းဢႃႈ ႁိူၼ်းလင်ၼႆႉ။ ၼႆၶႃႈၼႃႇ။ ပေႃးႁဝ်းၽွမ်ႉၵၼ် လီ ႁဝ်းလူဝ်ႇလႆႈၽွမ်ႉၵၼ်။ ၵူၼ်းႁဝ်းၼိုင်ႈၼမ်ၼိုင်ႈလီ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ။ ၼမ်ႉၼမ် ၼမ်ႉပေႉၾႆး၊ ၾႆးၼမ် ၾႆးပေႉၼမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၽႂ်ၵေႃႈယဝ်ႉ ႁႂ်ႈမီးတႆးၵေႃႉၼမ်ၼမ် ၼႃႇ၊ ႁႂ်ႈမီးတႆးၵေႃႉၼမ်ၼမ်။ ၼိုင်ႈၵေႃႉၵႂႃႇသဵၼ်ႈတၢင်း ၵွၵ်းႁူဝ်ႁၢႆ ၼႃႇ၊ ၼိုင်ႈၵေႃႉၼႆႉ ၵႂႃႇၸွမ်းသဵၼ်ႈတၢင်း ၵွၵ်းႁူဝ်ႁၢႆ။ ပေႃးသွင်ၵေႃႉ ၵႂႃႇၸွမ်းၵၼ်ၼႆႉ ပိူၼ်ႈတၢႆဝႃႈ တွင်းဝႆႉလႃႈ။ ပေႃးမီးလၢႆလၢႆၵေႃႉၵႂႃႇၼႆႉ ၵႂႃႇၸွမ်းၵၼ်ၼႃႇ ပိူၼ်ႈတၢႆဢႃႈ။ ပေႃးမီးၵေႃႉလဵဝ်ၵႂႃႇၼႆႉ ၵွၵ်းႁူဝ်ႁၢႆဢႃႈ။ ၵႂႃႇၵေႃႉလဵဝ်ၼႆႉ ႁူဝ်ႁၢႆဝႃႈ၊ ၵႂႃႇၸွမ်းၵၼ်လၢႆလၢႆၵေႃႉၼႆႉ ပိူၼ်ႈတၢႆဝႃႈ တွင်းဝႆႉလႃႈ။ ႁဝ်းလူဝ်ႇမီးတႆးၵေႃႉၼမ်ၼမ်။ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ။ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ။ ပေႃးဝႃႈ ၵူၼ်းၵဝ်ႈၵေႃႉ ႁႃမႃးၽၵ်း ၼိုင်ႈၵေႃႉၼိုင်ႈၵမ် မႃးႁုင်မေႃႈလဵဝ်ၵၼ်ၼႆႉ ၵူၼ်းတင်းၼမ်ၵိၼ်ဢမ်ႇသဵင်ႈလႆႈၶႃႈ။ ၼႆႉ ပေႃးႁဝ်းၽွမ်ႉၵၼ် ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ။ ႁဝ်းလူဝ်ႇမႃးၽွမ်ႉၵၼ် ၼိုင်ႈၵေႃႉဢဝ်မႃးၽၵ်းၼိုင်ႈၵမ် ၼိုင်ႈၵေႃႉဢဝ်မႃးၽၵ်းၼိုင်ႈၵမ် ၵဝ်ႈၵေႃႉၵဝ်ႈၵမ် မႃးႁုင်လေႃးၵၼ် ပဵၼ်မေႃႈၽၵ်းလူင်ဢႃႈ။ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ ၼႃႇ။ ပေႃးႁဝ်းၽွမ်ႉၵၼ် ပေႃးႁဝ်းၽွမ်ႉၵၼ် ပေႃးႁဝ်းႁၵ်ႉၵၼ် မိူၼ်ၼၼ်ၶႃႈ။ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ။ ပေႃးႁဝ်းဢမ်ႇၽွမ်ႉၵၼ် ပေႃးႁဝ်းၽၢတ်ႇၵၼ် ပေႃးႁဝ်းဢမ်ႇၽွမ်ႉၵၼ် ပေႃးၼႆတႄႉ တေမိူၼ်ႁိုဝ်ၼႆဝႃႈ ပေႃးဢမ်ႇၽွမ်ႉၵၼ်ၼႆၼႃႇ ပေႃးဢမ်ႇၽွမ်ႉၵၼ်သမ်ႉ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ဢမ်ႇၸႂ်ႈဢႃႈ။ ၵူၼ်းၵဝ်ႈၵေႃႉ ၵဝ်ႈၵေႇ ႁႃၽိုၼ်းသေၵူၼ်ႈမေႃႈဢမ်ႇမီး ၼႆဝႃႈ။ ၵူၼ်းၵဝ်ႈၵေႃႉ ၵဝ်ႈၵေႇ ႁႃၽိုၼ်းသေၵူၼ်ႈမေႃႈဢမ်ႇမီး။ ၵွပ်ႈပိူဝ်ႈဝႃႈ ပေႃးႁဝ်းဢမ်ႇၽွမ်ႉၵၼ်ၼႆ မၼ်းမီးသင်ဢႃႈ၊ မၼ်းတေမီးၵိၼ်မီးၸႂ်ႉဢႃႈ။ ၽိုၼ်းတႃႇတေႁုင်ၶဝ်ႈ ၽိုၼ်းတႃႇတေႁုင်ၽၵ်း ႁဝ်းၵေႃႈလူဝ်ႇၵႂႃႇႁႃမႃး ၼိုင်ႈၵေႃႉၼိုင်ႈဝႅၵ်ႇ ၼိုင်ႈၵေႃႉၼိုင်ႈဝႅၵ်ႇ ၵႂႃႇဝႅၵ်ႇမႃးႁင်းၽႂ်မၼ်း ၵႂႃႇႁႃၽိုၼ်းမႃးၸူးၵၼ်ဝႆႉ။ ပေႃးလူဝ်ႇႁုင်ၶဝ်ႈႁုင်ၽၵ်း ႁဝ်းၵေႃႈမီးၵွင်ၽိုၼ်းဝႆႉၼႃႇ။ ပေႃးႁဝ်းဢမ်ႇႁႃၽိုၼ်း ၵဝ်ႈၵေႃႉ ယူႇလၢႆတင်းၵဝ်ႈၵေႃႉ ပေႃးၼႆ ပေႃးႁဝ်းလူဝ်ႇႁုင်ၶဝ်ႈႁုင်ၽၵ်းၼႆ ႁႃၽိုၼ်းတႃႇတေသႂ်ႇၵူၼ်ႈမေႃႈၼႆ မၼ်းဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းဢမ်ႇၽွမ်ႉၵၼ် တေမိူၼ်ၼၼ် ၵူၼ်းၵဝ်ႈၵေႃႉ ၵဝ်ႈၵေႇ ႁႃၽိုၼ်းသေၵူၼ်ႈမေႃႈဢမ်ႇမီး။ ဢမ်ႇလႆႈၵိၼ်ၶဝ်ႈယဝ်ႉ ဢမ်ႇလႆႈၵိၼ်ၽၵ်းယဝ်ႉ ပေႃးဝႃႈၽိုၼ်းတႃႇတေႁုင်ၶဝ်ႈႁုင်ၽၵ်း မၼ်းဢမ်ႇမီး။ ႁဝ်းလူဝ်ႇလႆႈပဵၼ်ၵူၼ်းမေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်။ ႁဝ်းလူဝ်ႇလႆႈပဵၼ်ၵူၼ်း မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်။ ႁဵတ်းသင်ၵေႃႈ တေၶိုၼ်ႈယႂ်ႇမႂ်ႇသုင်။ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ႁဝ်းလူဝ်ႇလႆႈၽွမ်ႉၵၼ်။ ႁဝ်းလူဝ်ႇမေႃၽွမ်ႉၵၼ်ၶႃႈ။ ႁဝ်းတေမီးတၢင်းၶိုၼ်ႈယႂ်ႇမႂ်ႇသုင်။ ၵူၼ်းလုၵ်ႈဝၼ်းဢင်းၵၢၼ်း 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 061 907 4481။ ဢၼ်ၼႆႉ ပႆႇလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 38၊ 83 24၊ 84 32၊ ၵိုတ်းတူဝ်ႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ် ဢသၢၵ်ႈ 38 လူဝ်ႇၵႂႃႇသိုဝ်ႉ သၢင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်းႁေ ယၢတ်ႇၼမ်ႉႁေ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ၼႃႇ တေလႆႈလီၵူႈမဵဝ်း။ ၼႃႇ တေလႆႈလီၵူႈမဵဝ်း။ ထွမ်ႇတူၺ်းသဵင်ၵမ်း ဝႃႈသဵင်ၸွင်ႇယိၼ်း။ 094 287 99784။ ဢၼ်ၼႆႉလီဢေႃႈ ဢၼ်ၼႆႉလီဢေႃႈၶႃႈ လီတႄႉတႄႉၶႃႈ။ 094 287 99798။ ဢၼ်ၼႆႉၵေႃႈလီယူႇၶႃႈ ၸႂ်ႉလႆႈတင်းသွင်ဢၼ်ၶႃႈဢေႃႈ။ ၸႂ်ႉလႆႈတင်းသွင်ဢၼ် ၵူၺ်းၵႃႈ ဢထိပ်ႉပႄႇမၼ်းတႄႉ ဢမ်ႇမိူၼ်ၵၼ်။ ပေႃးဢဝ် 98 ၵႂႃႇဝႆႉတၢင်းပၢႆၼႆႉ ၸႂ်ဝႆးဢိတ်းၼိုင်ႈ၊ ပေႃးဢဝ် 94 ၵႂႃႇဝႆႉတၢင်းပၢႆသမ်ႉ လွင်ႈၽၢႆႇ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ လွင်ႈၸႂ်ႉၵၢၼ် ၶိုတ်းၵၢပ်ႈၶိုတ်းပၢၼ် ထႅၵ်ႉၼူဝ်ႇလူဝ်ႇၵျီႇ ၶွမ်ႇပိဝ်ႇတႃႇ ၾူၼ်း ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ လႅတ်းၵူႈမဵဝ်း လၵ်းလႅမ်ၵူႈမဵဝ်း ႁူႉတၼ်းပိူၼ်ႈၵူႈမဵဝ်း မေႃမႄးၵူႈမဵဝ်း မေႃယိပ်း မေႃၸႂ်ႉတိုဝ်းၵူႈမဵဝ်း။ 94 ၼႆႉ မၼ်းပၼ်ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်း လွင်ႈၶိုတ်းၵၢပ်ႈၶိုတ်းပၢၼ် ဢၼ်ပိူၼ်ႈႁွင်ႉဝႃႈ ထႅၵ်ႉၼူဝ်ႇလူဝ်ႇၵျီႇ ၵၢပ်ႈပၢၼ်မႂ်ႇ မိူဝ်ႈလဵဝ်ၼႆႉ ၶဝ်ၸႂ်ႉမေႃၵူႈမဵဝ်း မႄးၵေႃႈပဵၼ်ၵူႈမဵဝ်း ၶူင်သၢင်ႈႁဵတ်းဢွၵ်ႇဢၼ်မႂ်ႇၵေႃႈ ၶဝ်ပဵၼ်လႆႈ။ ၵူၼ်းမီး 94 49 ၼႆႉ ၺၢၼ်ႇပိင်ႇၺႃႇ ၽၢႆႇဝႆးၼႃႇ တၢင်းလၢတ်ႈတၢင်းၸႃၵေႃႈဝႆး ပၢႆးဝူၼ်ႉၵေႃႈဝႆး ဢွၵ်းဢေႃၵေႃႈလႅတ်း ၵူၺ်းၵႃႈ ပေႃးတေထၢမ်ၼႆ လူဝ်ႇၸႂ်ႉလုင်းသြႃႇတူၺ်းႁေၵွၼ်ႇၼႃႇ။ ပေႃးတေထၢမ် ပေႃးတေၸႂ်ႉၼႃႇ လူဝ်ႇထၢမ်လုင်းသြႃႇ ထၢမ်သြႃႇမိူင်းလီၵွၼ်ႇၼႃႇ ပေႃးတေၸႂ်ႉ။ တူဝ်သီႇၼႆႉ တႆးၵေႃႉၶဝ် ပဵၼ်တူဝ်ႁႃႈ 45 54 ဢၼ်ၼႆႉၶႅမ်ႉလိူဝ်ပိူၼ်ႈဢႃႈ။ 46 64 ဢၼ်ၼႆႉၵေႃႈၶႅမ်ႉယူႇ။ 42 24 49 94 ပဵၼ်ၼႆၼႃႇ။ 41 14 ၸိူင်ႉၼႆ မၼ်းၶႅမ်ႉ။ ပေႃးဝႃႈ တူဝ်သီႇၼႆႉ ၸပ်းႁင်ၼႆ ဢထိပ်ႉပႄႇမၼ်းၵေႃႈ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈထၢမ်လုင်းသြႃႇၵွၼ်ႇၼႃႇ ပေႃးတေၸႂ်ႉ။ သူၸဝ်ႈထၢမ်မႃးၵေႃႈ ဢမ်ႇလႆႈသဵင်ႈငိုၼ်းလူး၊ ဢမ်ႇလႆႈသဵင်ႈငိုၼ်းသင်ၶႃႈ။ ထၢမ်ဝႃႈ ၸွင်ႇလီၼႆၵူၺ်း၊ ႁႂ်ႈသူၸဝ်ႈထၢမ်မႃးႁေ ၸင်ႇၵွႆႈၸႂ်ႉ။ ပေႃးပဵၼ် 48 ၼႆသမ်ႉ ဢၵျူဝ်းတေၵႂႃႇထႅင်ႈမဵဝ်းၼိုင်ႈ၊ လုင်းသြႃႇၵေႃႈ ဢမ်ႇၼႄႉၼမ်း။ ပေႃးပဵၼ် 43 ပေႃးၼႆၼႆႉ ပိူၼ်ႈႁွင်ႉဝႃႈ ၵူၼ်းသူပ်းဢမ်ႇလီ။ ဢိူဝ်ႈ ဝႃႈႁိုဝ်။ မိူဝ်ႈၽုၵ်ႈၵၼ်ၼႃႇ မိူဝ်ႈၽုၵ်ႈဝၼ်းထုၼ်း၊ မိူဝ်ႈဝႃးၵေႃႈ ဝၼ်းပႆႇၸႂ်ႈဝၼ်း၊ မိူဝ်ႈၼႆႉၵေႃႈ ပႆႇၸႂ်ႈဝၼ်းၶႃႈ။ မိူဝ်ႈၽုၵ်ႈၵၼ်ၼႃႇ။ မိူဝ်ႈၽုၵ်ႈၵၼ်လႆႈပၼ်ၼႃႇ။ ဢိူဝ်ႈ ပဵၼ်သင် ႁူႉၸၵ်းၵၼ် ၸင်ႇၵွႆႈဢူၼ်းပၼ်ၼႃႇ။ ၶႅၼ်းမႃးၼႃႇ၊ ၶႅၼ်းဢဝ်ၼႃႇ။ ဢိူဝ်ႈ 15 ဝၼ်းၵွၼ်ႇၼေႃႈ၊ မိူဝ်ႈလုင်းမွင် 15 ဝၼ်းၵွၼ်ႇ။ ဢိူဝ်ႈ မႂ်ႇသုင်ၶႃႈ။ ဢႃႇယု 36 ၵိူတ်ႇဝၼ်းဢႃးတိတ်ႉ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 36၊ 8 3 24၊ 8 4 32၊ ၵုတ်ႉတူဝ် 4၊ ၼိုင်ႈ သွင် သၢမ် သီႇ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 36 ပီၼႆႉ လီ ၸူဝ်ႈလီ လၢပ်ႈလီ လီယူႇၶႃႈၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီယူႇၶႃႈ။ ၵူၼ်း 094 452 3487 ဢၼ်ၼႆႉလီယူႇၶႃႈ။ 061 907 4481 ဢၼ်ၼႆႉႁႃမႂ်ႇၼႃႇ။ 094 434 6856 ၸႂ်ႉလႆႈၶႃႈ။ 092 651 05089 ႁႃမႂ်ႇၶႃႈ။ 065 752 4395 ၸႂ်ႉလႆႈၶႃႈ။ 092 996 1479 ၸႂ်ႉလႆႈၶႃႈ။ 094 287 99784၊ 094 287 99798 ၸႂ်ႉလႆႈၶႃႈ။ လႆႈတင်းသွင်ဢၼ်ၼႃႇ။ 097 851 53428 ၸႂ်ႉလႆႈၶႃႈ။ ႁႄႇလူဝ်ႇၶႃႈ။ ဢဝ် ၵိူတ်ႇဝၼ်းတိတ်ႉ ဢသၢၵ်ႈ 44 ၼိုင်ႈ သွင် သၢမ် သီႇ ပီၼႆႉ ၵျူဝ်ႇလီဢိူဝ်ႈ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ လီၵူႈမဵဝ်းဢႃႈ။ မႃးၸွမ်းၶႃႈ။ 096 822 34585 ၸႂ်ႈလႅဝ်ၶႃႈ ၸႂ်ႈလႅဝ်။ ၵူၼ်းဝၼ်းဢင်းၵၢၼ်း ၸႂ်ႉတူဝ်ၼပ်ႉဢၼ်လႂ် တေပၼ်ၽွၼ်းလီ။ 6359 6359 6359။ 3659 6395။ ပိၼ်ႈၵႂႃႇပိၼ်ႈမႃး လႆႈႁူၵ်းၵမ်း၊ ပိၼ်ႈၵႂႃႇပိၼ်ႈမႃး လႆႈႁူၵ်းၵမ်း။ လီ ပုၼ်ႈတႃႇၵူၼ်းဝၼ်းဢင်းၵၢၼ်း။ ၵူၼ်းဝၼ်းသဝ် ဢသၢၵ်ႈ 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 46 သိုဝ်ႉလိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇႁႄႉ ဢဝ်ဝႆႉၼႂ်းၶဵင်ႇၽြႃး ဝႆႈၶမ်ႈဝႆႈၼႂ်ၼႃႇ။ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆဢႃႈ ၼိုင်ႈပပ်ႉ 100။ ဝၼ်းၵျႃႇသပတေးၼႆႉဝႃႈ ဝၼ်းၵျႃႇသပတေး 159 1539 15639 ၸိူင်ႉၼၼ်ၼႃႇ။ 082 464 7782 ဢၼ်ၼႆႉလီဢေႃႈၶႃႈ။ လီယဝ်ႉၶႃႈ လီယဝ်ႉၶႃႈ။ 782 ၼႆႉ တေပွၵ်ႈထီႇ၊ 782 ၼႆႉ တေတိူဝ်ႉထီႇ။ ၵူၼ်းမီး 782 ၼႆႉ တေတိူဝ်ႉထီႇ တေပွၵ်ႈထီႇ။ ပေႃးၽႂ်ၸႂ်ႉတူဝ်ၼပ်ႉ 782 824 7893 6399 ဢၼ်ဝႃႈမႃးၼႆႉ ၸိူဝ်းၼႆႉၼႆႉ ပဵၼ်ၵူၼ်းၵႆႉဢၼ် ၵႆႉတိူဝ်ႉထီႇၼမ်လိူဝ်ပိူၼ်ႈ။ ၼႂ်း 1 ပီၼႆႉ ပိူဝ်ႇသႅၼ်ႉမၼ်းတေၼမ်လိူဝ်ပိူၼ်ႈ ၵူၼ်းၸိူဝ်းၼႆႉ ပိူဝ်ႇသႅၼ်ႉတိူဝ်ႉထီႇၼႆႉ မၼ်းၵဵဝ်ႇၵပ်းပိူဝ်းထူဝ်းၶဝ် မၼ်းၵဵဝ်ႇၵၼ်။ ဢူၺ်း ၵၼ်တေႃႈၶႃႈ။ မီးၵူၼ်းထၢမ်ႁေၵေႃႈလႃႈ ႁႃႉ ယူႇလၢႆလၢႆၵေႃႈ သဵင်ႈၶၢဝ်းယၢမ်း၊ ယူႇလၢႆလၢႆၵေႃႈ သဵင်ႈၶၢဝ်းယၢမ်း၊ လူဝ်ႇႁၵ်ႉၶၢဝ်းယၢမ်း။ ၶၢဝ်းယၢမ်းၼႆႉ မီးၵႃႈၶၼ်လိူဝ်ငိုၼ်းၶမ်းဢေႃႈ။ ၶၢဝ်းယၢမ်းၼႆႉ မီးၵႃႈၶၼ်လိူဝ်ငိုၼ်းၶမ်း။ သူၸဝ်ႈလူဝ်ႇၼႅတ်ႈထၢမ်ၼႃႈ။ ပေႃးမေႃလိၵ်ႈမၢၼ်ႈၵေႃႈ တႅမ်ႈလိၵ်ႈမၢၼ်ႈ။ မင်္ဂလာပါ ဆရာ၊ မင်္ဂလာပါ ဆရာ။ တႅမ်ႈမၢႆၽူင်း။ ပေႃးမေႃလိၵ်ႈတႆးၵေႃႈ မႂ်ႇသုင်ၶႃႈ။ ပေႃးမေႃလိၵ်ႈထႆးၵေႃႈ တႅမ်ႈ สวัสดีครับ လႄႈၵေႃႈထၢမ်။ ဢမ်ႇမီးၽႂ်ထၢမ် ဢမ်ႇမီးၽႂ်ထၢမ် ထၢမ်မႃးၼမ်ၼမ်ၶႃႈလႄႈ။ ဢိူဝ်ႈ မႃးယဝ်ႉ ၵမ်းၼႆႉ ၼမ်ၸႃႉ ၶိုၼ်ႈမႃးပဵၼ်တႅဝ်းပဵၼ်တႅဝ်းဢႃႈ ၵမ်းၼႆႉတႄႉ။ မႃးယဝ်ႉၶႃႈ မႃးယဝ်ႉၶႃႈ ၶိုၼ်ႈမႃးယဝ်ႉၶႃႈ။ မႂ်ႇသုင်ၶႃႈ။ ၵိူတ်ႇဝၼ်းၸၼ် ဢသၢၵ်ႈ 34 ပီၼႆႉ လႆႈသတိသူပ်းၵႂၢမ်းဢေႃႈ၊ လႆႈသတိသူပ်းၵႂၢမ်း ၸူမ်လီ။ ပေႃးၶႂ်ႈႁႂ်ႈလီၼႆ သိုဝ်ႉသင်ႇၵၢၼ်းၸုမ်ႇၼိုင်ႈ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်း၊ ယဝ်ႉၵေႃႈ သိုဝ်ႉၽႃႈဝႆၼိုင်ႈဝႆ ဢဝ်မိူဝ်းလူႇတီႈၵျွင်းၼႃႇ။ ပီၼႆႉ ၸူမ်လီ။ 061-892-811 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႇ။ 099-451-1856 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ၊ မႂ်ႇသုင်ၶႃႈ။ ၶၢဝ်းယၢမ်းတဵင်ႈ တေႃႈလဵဝ်ၼႆႉ ပဵၼ်ယၢမ်း 12 မူင်း။ ယၢမ်း 12 မူင်းၼႆႉၵေႃႈ တၼ်းၵၼ်ၵူႈၵေႃႉ ပေႃးဝႃႈပဵၼ်ၶၢဝ်းယၢမ်းလိုဝ်ႈၵိၼ်ၶဝ်ႈၼေႃႈ။ တေႃႈလဵဝ်ၼႆႉ ယၢမ်း 12 မူင်းၵၢင်ဝၼ်း ပဵၼ်ၶၢဝ်းယၢမ်းလိုဝ်ႈၵိၼ်ၶဝ်ႈ။ ၽိုၵ်းတႅမ်ႈၶႃႈ ၽိုၵ်းတႅမ်ႈ ၽိုၵ်းတႅမ်ႈ မႂ်ႇသုင်ၶႃႈ ၼႆလႄႈ။ ပေႃးမေႃလိၵ်ႈမၢၼ်ႈၵေႃႈ တႅမ်ႈ မင်္ဂလာပါ ၼႆလႄႈ။ ပေႃးမေႃလိၵ်ႈထႆးၵေႃႈ တႅမ်ႈ สวัสดีครับ ၼႆလႄႈ။ ပေႃးဢမ်ႇတႅမ်ႈၼႆ မၼ်းပဵၼ်ၵူၼ်းလိူင်ႇ မၼ်းပဵၼ်ၵူၼ်းဢမ်ႇမီးမႃႇရယၢတ်ႈ၊ ၵူၼ်းဢမ်ႇမီးမႃႇရယၢတ်ႈ။ ပိူၼ်ႈဝႃႈ ယႃႇသေမႃႇရယၢတ်ႈ ၼႃႇ၊ ယႃႇသေမႃႇရယၢတ်ႈ။ လူဝ်ႇလႆႈယူႇၸွမ်း တၢင်းယဵၼ်ႇငႄႈ၊ တူဝ်ယဵၼ်ႇငႄႈ၊ ၸႂ်ယဵၼ်ႇငႄႈ၊ သူပ်းယဵၼ်ႇငႄႈ၊ တၢင်းႁဵတ်းတၢင်းလၢတ်ႈ ယူႇၼႂ်းၶွပ်ႇလွင်ႈယဵၼ်ႇငႄႈ သေလၢတ်ႈတေႃႇၵၼ် ၵပ်းသိုပ်ႇၵၼ် လူၺ်ႈၸွမ်းတၢင်းယဵၼ်ႇငႄႈ၊ ၽၢင်ႁၢင်ႈယဵၼ်ႇငႄႈ၊ တူဝ်ယဵၼ်ႇငႄႈ၊ သူပ်းယဵၼ်ႇငႄႈ၊ ၸႂ်ယဵၼ်ႇငႄႈ။ ၵူၼ်းၶိူဝ်းလႂ်ၵေႃႈယဝ်ႉ ၶိုၼ်ႈယႂ်ႇမႂ်ႇသုင်။ ၼႂ်းၵမ်ႇၽႃႇၼႆႉ ဢၼ်ၸမ်ႁဝ်းၼႆႉ ၼႂ်းၵမ်ႇၽႃႇၼႆႉ ဢၼ်တီႈၸမ်ႁဝ်းၼႆႉ မိူဝ်ႈလဵဝ်ၼႆႉ မီးသၢမ်မိူင်းၼႃႇ ႁႂ်ႈသူၸဝ်ႈႁူႉဝႆႉ။ မိူင်းဢၼ်ၶိုၼ်ႈယႂ်ႇမႂ်ႇသုင် မိူင်းဢၼ်မၢၵ်ႈမီးလိူဝ်ပိူၼ်ႈၼႆႉ ၼိုင်ႈ မိူင်းၶႄႇၼႃႇ၊ မိူင်းၶႄႇၼႆႉ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ၵၢၼ်မၢၵ်ႈမီးပိူၼ်ႈ ၶိုၼ်ႈယႂ်ႇမႂ်ႇသုင်ၼႃႇ တေႃႈလဵဝ်ၼႆႉ။ တႆးႁဝ်းၼႆႉၵေႃႈ ၵုသူဝ်ႇလီဢိူဝ်ႈ ၸပ်းမိူင်းၶႄႇ။ ႁဝ်းလူဝ်ႇမေႃႁဵတ်းၵေႃႉၶႄႇ၊ လူဝ်ႇမေႃၶဝ်ႈဢွၵ်ႇၶဝ်၊ လူဝ်ႇမေႃႁဵတ်းၵေႃႉၶဝ်၊ လူဝ်ႇမေႃၵပ်းသိုပ်ႇၶဝ် ႁႂ်ႈၶဝ်ဢဵတ်းလူႁဝ်း။ ႁဝ်းတေလႆႈဢဝ်တၢင်းၶၢႆႁဝ်း မိူဝ်းၶၢႆၼႂ်းမိူင်းၶႄႇ။ တီႈၼႂ်းမိူင်းထႆးၼႆႉ ပိူၼ်ႈၽုၵ်ႇမၢၵ်ႇမႆႉမၢၵ်ႇတွၵ်ႇၼႆႉၼႃႇ၊ ၼႆႉ မၢၵ်ႇမူင်ႈၼႆႉ ပေႃးလုၵ်ႈယႂ်ႇၼႆႉ ပိူၼ်ႈဢဝ်မိူဝ်းၶၢႆမိူင်းၶႄႇၼႆႉ။ ဢၼ်ၼႆႉ မၢၵ်ႇမူင်ႈၼႆႉ လုၵ်ႈယႂ်ႇၼႆႉ ပေႃးလုၵ်ႈယႂ်ႇၸိူင်ႉၼႆၼႆႉ ပိူၼ်ႈဢဝ်မိူဝ်းၶၢႆမိူင်းၶႄႇၼႆႉ မၢၵ်ႇမႆႉဢၼ်ၶႅမ်ႉၶႅမ်ႉၼႆႉၼႃႇ မၢၵ်ႇတူႇရဵၼ်း မၢၵ်ႇမိူင်းၵုတ်ႈ မၢၵ်ႇလမ်းယႆးၼႃႇ ဢၼ်ၶႅမ်ႉၶႅမ်ႉ ဢၼ်ယႂ်ႇယႂ်ႇၼႆႉ ပိူၼ်ႈဢဝ်မိူဝ်းၶၢႆမိူင်းၶႄႇ။ ပေႃးဝႃႈမိူင်းၶႄႇၼႆႉ ပဵၼ်မိူင်းသထေး၊ မိူင်းၶႄႇၼႆႉ ပဵၼ်မိူင်းသထေး ပဵၼ်မိူင်းၶိုၼ်ႈယႂ်ႇမႂ်ႇသုင်ၼႃႇ။ ႁႂ်ႈသူၸဝ်ႈႁူႉ လႅၵ်ႈလၢႆႈ ပၢႆးဝူၼ်ႉပၢႆးႁၼ် လႅၵ်ႈလၢႆႈ မီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပျႃႇမႃႇၸူဝ်ႇ တြႃးလေးပႃး။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ႁႂ်ႈမေႃလႅၵ်ႈလၢႆႈၸွမ်း။ မိူဝ်ႈလဵဝ်ၼႆႉ ယႃႇပေၸင်းပိူၼ်ႈ၊ ပေႃးၸင်းပိူၼ်ႈၼႆႉ ႁဝ်းဢမ်ႇလႆႈသင်မႃးယဝ်ႉ။ ႁဝ်းယႃႇပေၸင်းပိူၼ်ႈ၊ ပေႃးၸင်းၵၼ်ၼႆၼႃႇ ဢမ်ႇလႆႈသင်၊ ပိင်ႇၺႃႇမၼ်းၵေႃႈ ႁဝ်းဢမ်ႇလႆႈဢႃႈ ပေႃးႁဝ်းၸင်းမၼ်းၼႃႇ။ ႁဝ်းယႃႇပေၸင်းၶဝ်၊ မၼ်းပူၼ်ႉၵႂႃႇယဝ်ႉ၊ ဢၼ်ပူၼ်ႉၵေႃႈ ပၼ်ပူၼ်ႉၵႂႃႇႁေ။ မိူဝ်ႈလဵဝ်ၼႆႉ လူဝ်ႇလဵပ်ႈႁဵၼ်း ႁႂ်ႈႁဝ်းလႆႈၽွၼ်းလီ ႁႂ်ႈပဵၼ်ၽွၼ်းလီ၊ လဵပ်ႈႁဵၼ်းႁႂ်ႈလႆႈၽွၼ်းလီ ႁႂ်ႈပဵၼ်ၽွၼ်းလီ၊ ၽိုၵ်းလၢတ်ႈႁႂ်ႈပဵၼ်ၽွၼ်းလီ၊ ၽိုၵ်းၵႂႃႇၽိုၵ်းပႆ လွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ ႁႂ်ႈၵိူတ်ႇၽွၼ်းလီ ပဵၼ်ပၢႆးမၢၵ်ႈမီး။ ပေႃးႁဝ်းၸင်းပိူၼ်ႈၼႆ ႁဝ်းဢမ်ႇလႆႈသင်ဢႃႈ၊ ပိင်ႇၺႃႇပိူၼ်ႈၵေႃႈ ႁဝ်းဢမ်ႇလႆႈဢႃႈ၊ ၽွၼ်းလီဢၼ်ပိူၼ်ႈၶႂ်ႈပၼ်ႁဝ်းၵေႃႈ ဢမ်ႇလႆႈ ၵွပ်ႈပိူဝ်ႈႁဝ်းၸင်းပိူၼ်ႈ။ ႁဝ်းယႃႇပေၸင်းၵၼ်၊ ႁဝ်းလူဝ်ႇမေႃႁၵ်ႉၵၼ်၊ လူဝ်ႇမေႃႁၵ်ႉၵၼ်ၼေႃႈ။ မိူဝ်ႈလဵဝ်ၼႆႉ ၼႂ်းဢၼ်ၸမ်ၸမ်ႁဝ်းၼႆႉ မိူင်းဢၼ်ၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈၼႆႉ ၼိုင်ႈ မိူင်းၶႄႇ၊ သွင် မိူင်းသိင်ႇၵပူဝ်ႇ၊ သၢမ် မိူင်းတူႇပၢႆး။ မိူင်းတူႇပၢႆးၵေႃႈ ၶိုၼ်ႈယႂ်ႇမႂ်ႇသုင် ၵၢၼ်မၢၵ်ႈမီးၶႅမ်ႉ။ ႁဝ်းလူဝ်ႇၵႂႃႇလဵပ်ႈႁဵၼ်းဝႃႈ ပိူၼ်ႈႁဵတ်းႁိုဝ် ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈႁဵတ်းႁိုဝ် ပိူၼ်ႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းၵႂႃႇလဵပ်ႈႁဵၼ်း။ ပေႃးႁူႉၼႆ ဢဝ်မႃးတႅမ်ႈလူင်းပဵၼ်ပပ်ႉ ပဵၼ်ပပ်ႉ ၶၢႆၼႂ်းမိူင်းတႆးႁဝ်း။ မိူင်းတူႇပၢႆးၼႆႉ ပဵၼ်မိူင်းသထေး ပဵၼ်မိူင်းၶိုၼ်ႈယႂ်ႇမႂ်ႇသုင် ပၢႆးမၢၵ်ႈမီးလီ မိူင်းၼိုင်ႈ။ ယဝ်ႉၵေႃႈ မိူင်းသိင်ႇၵပူဝ်ႇၼႆႉ ပဵၼ်မိူင်းဢွၼ်ႇၵူၺ်း၊ ၵူၺ်းၼႃႇ ပိူၼ်ႈႁဵတ်းပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်။ ႁဝ်းလူဝ်ႇၵႂႃႇလဵပ်ႈႁဵၼ်း ႁႂ်ႈႁူႉတီႈပွင်ႇမၼ်း ပိူၼ်ႈႁဵတ်းႁိုဝ်လႄႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼေႃႈၼႆ။ ၵႂႃႇလဵပ်ႈႁဵၼ်းမိူင်းတူႇပၢႆး ဢဝ်မႃးႁဵတ်းၽွၼ်းလီၼႂ်းမိူင်းတႆး ႁႂ်ႈမိူင်းတႆး ႁႂ်ႈမိူၼ်မိူင်းတူႇပၢႆးလႆႈ။ ၵႂႃႇလဵပ်ႈႁဵၼ်းႁူႉမိူင်းသိင်ႇၵပူဝ်ႇ ပေႃးဝႃႈ ဢေႃႈ ႁူႉယဝ်ႉ ၸႅင်ႈလႅင်းယဝ်ႉ ဢဝ်မႃးၼႂ်းမိူင်းတႆး မႃးတႅမ်ႈဢွၵ်ႇပဵၼ်ပပ်ႉ ပဵၼ်ပပ်ႉ ႁႂ်ႈၶၢႆၼႂ်းမိူင်းတႆး ႁႂ်ႈၵူၼ်းမိူင်းတႆးလႆႈယိူင်ႈ လႆႈႁဵတ်းၸွမ်း မိူၼ်ၼင်ႇမိူင်းသိင်ႇၵပူဝ်ႇၶဝ်။ ႁဝ်းလူဝ်ႇလဵပ်ႈႁဵၼ်းမိူင်းၶႄႇ၊ မိူင်းၶႄႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈႁဵတ်းႁိုဝ်ၼေႃႈ ၵႂႃႇလဵပ်ႈႁဵၼ်း။ ပေႃးႁဵၼ်းႁူႉယဝ်ႉ ပွင်ႇၸႅင်ႈလႅင်းၸႂ်လီယဝ်ႉ မႃးတႅမ်ႈပဵၼ်ပပ်ႉလိၵ်ႈ ၶၢႆၼႂ်းမိူင်းတႆးႁဝ်း။ ပီႈၼွင်ႉတႆးႁဝ်း မီးၼမ်ၸႃႉ မီးပဵၼ် 14 လၢၼ်ႉ ၵူၼ်းဢၼ်ယူႇၼႂ်းမိူင်းတႆး ႁႂ်ႈၶဝ်လႆႈဢၢၼ်ႇလိၵ်ႈ။ ပေႃးဝႃႈ ၵူၼ်းၼႆႉ တႃႇတေၵႂႃႇၼွၵ်ႈမိူင်းလႆႈၼႆႉ မၼ်းဢမ်ႇတေႃႇတေႃႇၵႄႇၼႃႇ ၵူၼ်းဢၼ်ၵႂႃႇလႆႈၼွၵ်ႈမိူင်း။ ပေႃးၸႃႉဢၼ်ၵႂႃႇလႆႈၼွၵ်ႈမိူင်းၵေႃႈ လူဝ်ႇၵႂႃႇလဵပ်ႈႁဵၼ်း ဢဝ်ပိင်ႇၺႃႇတၢင်းႁူႉ မိူင်းတူႇပၢႆး မႃးပိုၼ်ၽႄႈၼႂ်းမိူင်းတႆး၊ မိူင်းသိင်ႇၵပူဝ်ႇ ဢဝ်မႃးပိုၼ်ၽႄႈၼႂ်းမိူင်းတႆး၊ မိူင်းၶႄႇ ဢဝ်မႃးပိုၼ်ၽႄႈၼႂ်းမိူင်းတႆး။ လဵပ်ႈႁဵၼ်းႁူႉလေႃႇ တေလႆႈၶိုၼ်ႈယႂ်ႇမႂ်ႇသုင်။ ပိူၼ်ႈဝႃႈ မိူင်းလႂ်ၶိုၼ်ႈယႂ်ႇၵေႃႈ ႁဝ်းလူဝ်ႇတူၺ်းမိူင်းၼၼ်ႉ ႁႄႉၵေႃႈယိူင်ႈၶဝ် ၵၢၼ်မၢၵ်ႈမီး ပိူၼ်ႈႁဵတ်းသင်၊ ၵၢၼ်ၽုၵ်ႇသွမ်ႈ ပိူၼ်ႈႁဵတ်းသင်၊ ၵၢၼ်လဵင်ႉလူတူဝ်သတ်း ပိူၼ်ႈႁဵတ်းသင်၊ ႁဝ်းၵေႃႈႁဵတ်းလႆႈၵူႈမဵဝ်း ၼႂ်းမိူင်းတႆးႁဝ်းၼၼ်ႉ။ လိၼ်ၵေႃႈလီ ၼမ်ႉၵေႃႈလီ။ ပေႃးႁဝ်းႁူႉလွၵ်းလၢႆးႁဵတ်းမၼ်း ႁဵတ်းယဝ်ႉ ႁဝ်းၵေႃႈၶၢႆမိူင်းၶႄႇၼႃႇ။ ပိူၼ်ႈၽုၵ်ႇၵူၺ်ႈ ပိူၼ်ႈၽုၵ်ႇမၢၵ်ႇမႆႉမၢၵ်ႇတွၵ်ႇ ပိူၼ်ႈၽုၵ်ႇၽၵ်း တီႈမိူင်းထႆး ပိူၼ်ႈၵေႃႈဢဝ်မိူဝ်းၶၢႆမိူင်းၶႄႇ။ ပီႈၼွင်ႉတႆးႁဝ်းၵေႃႈလူဝ်ႇ ၵူၼ်းလူင်ၵေႃႈလူဝ်ႇမေႃၵပ်းသိုပ်ႇၶႄႇ လူဝ်ႇမေႃႁဵတ်းၵေႃႉၶႄႇ ႁႂ်ႈၶႄႇၶဝ်ၽုၺ်ႇပၼ်ၽၵ်းတူၵိၵ်ႉ ၶဝ်ႈမိူင်းဢွၵ်ႇမိူင်း ၵၢင်ၼႂ်မိူင်းလႅင်းၵေႃႈ ႁႂ်ႈၽုၺ်ႇ၊ ၵၢင်ၶမ်ႈၵေႃႈ ႁႂ်ႈပိၵ်ႉ၊ ႁႂ်ႈၵူၼ်းမိူင်းႁဝ်း လႆႈၵႂႃႇၶၢႆ၊ မီးသင်ၵေႃႈ ႁႂ်ႈၵႂႃႇၶၢႆလႆႈ။ ပိူၼ်ႈႁိမ်ၵၼ် ၵႂႃႇၶၢႆတေႃႇၶႄႇၼႆႉ ပေႃးဝႃႈ မိူင်းၶႄႇၼႆႉ ၵူၼ်းၼမ် ၵူၼ်းသိုဝ်ႉၼမ် ၵၢတ်ႇမၼ်းယႂ်ႇၼႃႇ။ ၵူၼ်းၼႆႉ မီးပဵၼ်ႁဵင်ပၢႆဝႃႈ လၢၼ်ႉပွင်းၼႃႇ၊ လၢၼ်ႉပွင်းမီးႁဵင်ပၢႆဢႃႉ မိူင်းၶႄႇၼႆႉ။ ဢူဝ်း ပေႃးႁဵတ်းၵေႃႉၶႄႇလႆႈၼႆႉ ပဵၼ်သထေး၊ ပေႃးၽႂ်ႁဵတ်းၵေႃႉၶႄႇလႆႈၼႆႉ ပဵၼ်သထေး။ သူပ်းၼႆႉၵေႃႈ လူဝ်ႇမေႃလၢတ်ႈဢေႃႈ၊ လၢတ်ႈႁႂ်ႈပဵၼ်လွင်ႈႁၵ်ႉၵၼ် ပီယၢဝ်းၶၢဝ်းႁိုင် ထိုင်ၸူဝ်ႈလုၵ်ႈပၢၼ်လၢၼ်ဢေႃႈ။ သူပ်းၵေႃႈ လူဝ်ႇလၢတ်ႈလွင်ႈလီ လၢတ်ႈလွင်ႈလီ ၵပ်းသိုပ်ႇၵၼ်လွင်ႈလီ ဢုပ်ႇလွင်ႈလီ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈ တၢင်းႁဵတ်းတၢင်းသၢင်ႈ ႁႂ်ႈဢွၵ်ႇမႃးၽၢင်ႁၢင်ႈ ဢပွင်းၼႃႇ ဢပွင်း ၽၢင်ႁၢင်ႈဢပွင်းလၵ်ႉၶၼႃႇ ၽၢင်ႁၢင်ႈလွင်ႈၽွမ်ႉႁူမ်ႈ ၸိူင်ႉၼၼ်ဢေႃႈ။ ပေႃးႁဝ်းဢမ်ႇမေႃလဵပ်ႈႁဵၼ်းၼႆ ႁဝ်းၼႆႉယူႇၸမ်ၼမ်ႉၽိုင်ႈ ႁဝ်းၵေႃႈဢမ်ႇလႆႈၵိၼ်ၼမ်ႉၽိုင်ႈႁေဢေႃႈ။ ပိူၼ်ႈယူႇၵႆၵႆ ပိူၼ်ႈလႆႈမႃးၵိၼ်ၼမ်ႉၽိုင်ႈဢေႃႈ။ ၵမ်းမႃးႁဝ်းၵမ်းယူႇၸမ်ၸမ် ႁဝ်းဢမ်ႇလႆႈၵိၼ်ၼမ်ႉၽိုင်ႈဢေႃႈ။ ပေႃးၶႂ်ႈတႆႈတဵၼ်းၼႆ ပေႃႈသြႃႇၵေႃႈ တႅမ်ႈၸိုဝ်ႈႁေ ဝၼ်းၵိူတ်ႇႁေ ဢသၢၵ်ႈႁေၵေႃႈလႆႈဢေႃႈၶႃႈ။ ယဝ်ႉၵေႃႈ ငိုၼ်းၵေႃႈ ဢူၼ်းၼႂ်းပၼ်းၶျီးမႃးၵေႃႈလႆႈၶႃႈ။ တေတႆႈတဵၼ်းပၼ်ၵူၺ်း။ မိူဝ်ႈၽုၵ်ႈၶႃႈ ဝၼ်းတႆး မိူဝ်ႈၽုၵ်ႈၼႃႇ။ 096-192-5892 ဢၼ်ၼႆႉလီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 38 သိတ်ႉလႄႈလီ တူင်ႇသႄႈၼိတ်ႉ ၵိုတ်းႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်းၼႆႉ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်ၵႂႃႇလူႇၵျွင်းၼႃႇ။ ယဝ်ႉၵေႃႈ ယၢတ်ႇၼမ်ႉႁေ ပေႃးဝၼ်းဢႃးတိတ်ႉ ႁႂ်ႈတႆႈတဵၼ်းလႅင်း 40 တူၼ်ႈ လူႇၽြႃးပဵၼ်ၸဝ်ႈ ၼင်ႈပႂ်ႉတေႃႇတဵၼ်းပေႃးလပ်းၼႃႇ။ ပေႃးတဵၼ်းလပ်း ပေႃးႁႂ်ႈလၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈပၼ်ႁႃသုၵ်ႉသၵ်ႉၵူႈမဵဝ်းၼၼ်ႉ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းၼႆသေၵမ်းၶႃႈ။ သႃႇထု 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 ၼႆၼႃႇ ႁဵတ်းၼၼ်ၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 38 တူၺ်းပၼ်ၼၼ်ႉၼႃႇ။ 063547188817 ထၢမ်မႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 25 ပီၼႆႉၼႆႉ ၽိတ်းၵၼ်တင်းပီဢႃႈ ပီၼႆႉ ၸုမ်ႇလီလႆႈသတိသူပ်းၵႂၢမ်း တႄႉတႄႉ။ ၵမ်းၼႆႉသမ်ႉ ၵႂႃႇသိုဝ်ႉသင်ႇၵၢၼ်း ၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽႃႈဝႆၼိုင်ႈၽိုၼ် ဢဝ်မိူဝ်းလူႇၵျွင်းႁေၼႃႇ ယၢတ်ႇၼမ်ႉႁေ။ 0978988988 ၸွင်ႇလီၶႃႈ လီၶႃႈဢေႃႈ။ ပေႃးမီးပႅတ်ႇၼႆႉ ပဵၼ်သထေးၶႃႈ။ ပေႃးမီးတူဝ်ပႅတ်ႇၼႆႉ ပဵၼ်သထေး။ တူဝ်ပႅတ်ႇၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်ၼႆၶႃႈဢႃႈ။ ပေႃးမီးတူဝ်ပႅတ်ႇၼႆႉၼႃႇ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းဢမ်ႇၵူဝ်ၽႂ်ၼႆၶႃႈ တူဝ်ပႅတ်ႇၼႆႉ။ ပေႃးၸိူင်ႉၼၼ်ၵေႃႈ တူဝ်ပႅတ်ႇၼႆႉ ပွင်ႇဝႃႈ မၢၵ်ႈမီး တွင်းဝႃႈပဵၼ်ၵူၼ်းမီးငိုၼ်း ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်းၶႃႈ။ 096 272 394 ႁႃမႂ်ႇၶႃႈ။ ၽဵၼ်းၶမ်းၵႅဝ်ႈၼႆႉၼႃႇ ပေႃးသြႃႇလၢတ်ႈဝႃႈ ႁႂ်ႈတႅမ်ႈ ပေႃးပဵၼ်ၵူၼ်းထႆးၵေႃႈ တႅမ်ႈ สวัสดีครับ ၼႆၶႃႈ။ ပေႃးပဵၼ်ၵူၼ်းတႆးၵေႃႈ မႂ်ႇသုင်ၶႃႈ။ ပေႃးမေႃလိၵ်ႈမၢၼ်ႈၵေႃႈ တႅမ်ႈ မင်္ဂလာပါ ၼႆၼႃႇ လူဝ်ႇလႆႈတႅမ်ႈဢိူဝ်ႈ။ ပေႃးယူႇယူႇၵေႃႈ ႁဵတ်းၸိူင်ႉၼၼ်ၼႆ ဢမ်ႇႁၢင်ႈလီၼႃႇ ဢမ်ႇႁၢင်ႈလီ။ ႁဝ်းၶႂ်ႈၵိၼ်ၼမ်ႉ ႁဝ်းၵေႃႈၵႂႃႇႁွတ်ႈႁိူၼ်းပိူၼ်ႈ ႁဝ်းၵေႃႈဝႃႈ ပေႃႈလုင်း မႄႈပႃႈ မႂ်ႇသုင်ၶႃႈ ၶႃႈတွင်ႉမႆႈၼမ်ႉ ယွၼ်းၵိၼ်ၼမ်ႉႁႂ်ႈၵွၵ်းၶႃႈ ပိူၼ်ႈဝႃႈၼၼ်ၼႃႇ။ ပိူၼ်ႈတွင်ႈတၵ်ႉၸဝ်ႈႁိူၼ်းႁဝ်းသေ ၸင်ႇၵွႆႈယွၼ်းၵိၼ်ၼမ်ႉ။ ပေႃးၵႂႃႇတွင်ႉမႆႈၶဝ်ႈၸွမ်းတၢင်း ပိူၼ်ႈၵေႃႈဝႃႈ မႂ်ႇသုင်ၶႃႈ ပေႃႈလုင်း မႂ်ႇသုင်ၶႃႈ မႄႈပႃႈ ၶႃႈတွင်ႉမႆႈၶဝ်ႈ ယွၼ်းၵိၼ်ၶဝ်ႈႁႂ်ႈတၢင်ႇၶႃႈ။ ပေႃႈလုင်းတင်းမႄႈပႃႈၵေႃႈ တေၶူတ်ႉလဵင်ႉ ပေႃးၶူတ်ႉလဵင်ႉဢဝ် ႁဝ်းၵေႃႈဝႃႈ ၸူမ်းဢဝ်ၼႃႈ ပေႃႈလုင်း ၸူမ်းဢဝ်ၼႃႈ မႄႈပႃႈ ၶႃႈတေသိုပ်ႇၶၢဝ်းတၢင်းထႅင်ႈၵွၼ်ႇ လႆႈၵိၼ်ဢိမ်ႇတွင်ႉဢိမ်ႇၼိုင်ႈဢႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၵျေးၸူးယႂ်ႇၶႃႈ ၼႆ ပိူၼ်ႈမေႃလၢတ်ႈႁႂ်ႈၵႃႈ။ ဢၼ်ၼႆႉၵေႃႈ တႅမ်ႈမႃးထၢမ် ပိူဝ်းထူဝ်းၵေႃႈ ဢမ်ႇတၵ်ႉသဵင် တႅမ်ႈပိူဝ်းထူဝ်းယိုဝ်းမႃး ပုင်ႇၼႆႁႂ်ႈၼၼ်ႉၼႃႇ။ မေႃလိၵ်ႈထႆးၵေႃႈ တႅမ်ႈလိၵ်ႈထႆး၊ မေႃလိၵ်ႈမၢၼ်ႈၵေႃႈ တႅမ်ႈလိၵ်ႈမၢၼ်ႈ၊ မေႃလိၵ်ႈတႆးၵေႃႈ တႅမ်ႈလိၵ်ႈတႆးၵႃႈ။ ပိူၼ်ႈႁွင်ႉၵူၼ်းလိူင်ႇၵူၼ်းၸိူင်းဢႃႈ၊ ပေႃႈဢမ်ႇသင်ႇ မႄႈဢမ်ႇသွၼ် ဢမ်ႇမီးယဵၼ်ႇငႄႈ။ ပေႃးၵူၼ်းမီးယဵၼ်ႇငႄႈၼႆႉ ပိူၼ်ႈမႂ်ႇသုင်ၶႃႈၼႆ ဢွၼ်တၢင်းဢိူဝ်ႈ၊ ပိူၼ်ႈတွင်ႈတၵ်ႉဢွၼ်တၢင်းဢိူဝ်ႈ။ 082 457 8498 ဢၼ်ၼႆႉလီၶႃႈ။ မင်္ဂလာပါ သြႃႇ ကြည့်ပေးပါရှင် ၼႆႉ မၢၼ်ႈၵေႃႈ ပိူၼ်ႈႁူႉလူး၊ မၢၼ်ႈၵေႃႈ ယဵၼ်ႇငႄႈၵႄႈလူး။ ၵႂၢမ်းမၢၼ်ႈၼႆႉ ႁဝ်းတွင်းဝႆႉတႃႇသေႇ၊ ၵႂၢမ်းမၢၼ်ႈၼႆႉ ႁဝ်းတွင်းတႃႇသေႇ၊ မၼ်းၶႅမ်ႉၼႃႇ ၵႂၢမ်းမၢၼ်ႈၼႆႉ ဝႃႈႁိုဝ်ၼႃႇ။ ၵႂႃႇႁွတ်ႈမိူင်းလႂ် ဝႆႉၸႂ်ၵျေႃႇၵျေႃႇ ၼႃႇ၊ ၵႂႃႇႁွတ်ႈမိူင်းလႂ် ဝႆႉၸႂ်ၵျေႃႇၵျေႃႇ ၼႆဝႃႈ။ ပေႃးၵႂၢမ်းမၢၼ်ႈၶဝ်ဝႃႈ ရောက်တဲ့နေရာ ပျော်အောင်နေ ၼႆဝႃႈ။ ရောက်တဲ့နေရာ ပျော်အောင်နေ ၼႃႇ၊ ၵႂၢမ်းမၢၼ်ႈၶဝ်ၼႃႇ။ ရောက်တဲ့နေရာ ပျော်အောင်နေ။ ပေႃးႁွတ်ႈၵႃႈလႂ်ၵေႃႈ ဝႆႉၸႂ်ၵျေႃႇၵျေႃႇဝႃႈ။ ၵူၼ်းႁဝ်းၼႆႉ ပေႃးၸႂ်ၵျေႃႇတူဝ်ၵျေႃႇၼႆ မၼ်းလီၼႃႇ၊ လူဝ်ႇလႆႈမေႃယူႇၵျေႃႇၵျေႃႇ။ ရောက်တဲ့နေရာ ပျော်အောင်နေ ၼႃႇ၊ ႁွတ်ႈတီႈလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ ၼႆဝႃႈ။ ၵမ်းၼႆႉ ထႅင်ႈၶေႃႈ တွေ့တဲ့လူနဲ့ တည့်အောင်ပေါင်း ၼႆဝႃႈ။ တွေ့တဲ့လူနဲ့ တည့်အောင်ပေါင်း ၼႆ။ ပေႃးႁူပ်ႉၽႂ်ၼႆၵေႃႈ ႁႂ်ႈမေႃႁဵတ်းၵေႃႉၶဝ်ၼႃႇ၊ ပေႃးႁူပ်ႉၽႂ်ၵေႃႈ ႁႂ်ႈမေႃႁဵတ်းၵေႃႉၶဝ်ၼႆ ၼႃႇ။ ပေႃးႁူပ်ႉၺႃးၽႂ် ႁၼ်ၽႂ်ၵေႃႈ ႁႂ်ႈမေႃႁဵတ်းၵေႃႉၶဝ်ၼႆ ၼႃႇ။ ၼႆႉ မၢၼ်ႈၶဝ်သွၼ်ၵၼ် ၶႅမ်ႉၼႃႇ။ တွေ့တဲ့လူနဲ့ တည့်အောင်ပေါင်း ၼႆ။ ၵမ်းၼႆႉ ထႅင်ႈၶေႃႈ ရှိတာလေးနဲ့ ဝအောင်ကြား ၼႆဝႃႈ။ ရှိတာလေးနဲ့ ဝအောင်ကြား။ ပေႃးႁဝ်းမီးသင်ၵေႃႈ ၵိၼ်လႃႈ၊ ယႃႇပေဝူၼ်ႉ ယႃႇပေဝူၼ်ႉဝႃႈ ၵဝ်ဢမ်ႇမၵ်ႉ ၵဝ်ဢမ်ႇၵျိူၵ်ႈ ယႃႇပေဝူၼ်ႉ။ ပေႃးမီးတၢင်းၵိၼ်သင်ၵေႃႈ ၵိၼ်ႁႂ်ႈလႆႈလူင်းတွင်ႉလူင်းၶေႃးၵႂႃႇလႃႈ၊ မၼ်းတေပဵၼ်ႁႅင်းႁဝ်း ၼႃႇ။ ပေႃးထိုင်ဝေးလႃးၵိၼ်ၵေႃႈ ၵိၼ် ၼႃႇ၊ ပေႃးထိုင်ၶၢဝ်းယၢမ်းၵိၼ်ၵေႃႈ ၵိၼ် ၼႃႇ၊ ယႃႇပေသဵတ်ႈ။ ၶႃႈဢမ်ႇမၵ်ႉမၢၵ်ႇပၵ်ႉ ယႃႇပေဝႃႈ၊ ၶႃႈဢမ်ႇမၵ်ႉဢႃႇလူး ယႃႇပေဝႃႈ၊ ၵိၼ်ႁႂ်ႈပဵၼ်ႁႅင်းဢဝ်။ ပေႃးထိုင်ၶိင်ၵိၼ်ၵေႃႈ ၵိၼ်ၼၼ်ႉၼႃႇ။ ပိူၼ်ႈဝႃႈ ရှိတာလေးနဲ့ ဝအောင်ကြား။ ရှိတာလေးနဲ့ ဝအောင်ကြား ၼႃႇ။ ရောက်တဲ့နေရာ ပျော်အောင်နေ၊ တွေ့တဲ့လူနဲ့ တည့်အောင်ပေါင်း ၼႆႉ မၢၼ်ႈၶဝ်သွၼ်ၵၼ်ၼႃႇ။ ဢဝ်မႃးၸႂ်ႉပဵၼ်ၽွၼ်းလီ ႁင်းၽႂ်ႁင်းမၼ်းၼႃႇ။ 092-529-1664 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 082-419-8348 ဢၼ်ၼႆႉၵေႃႈ ၸႂ်ႉလႆႈယဝ်ႉၶႃႈၼႃႈ။ 063-517-9936 ဢၼ်ၼႆႉၵေႃႈလီၶႃႈ။ 094-914-3598 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ 1338 ၶု။ ၸၢႆးပႃႉၼႆႉ ၸၢႆးပႃႉ ၵိူတ်ႇဝၼ်းတိတ်ႉ ဢသၢၵ်ႈလႆႈ 46 ၼႃႇ။ ၸၢႆးပႃႉ ၵိူတ်ႇဝၼ်းတိတ်ႉ ဢသၢၵ်ႈ 46။ ပေႃးဝႃႈ ၸၢႆးပႃႉ တႅမ်ႈမႃး 1338 ၶု ပေႃးသြႃႇတွၵ်ႇတူၺ်း မၼ်းလႆႈ 46 ဢႃႈ။ ၵမ်းၼႆႉ ဢသၢၵ်ႈ 46 ၵိူတ်ႇဝၼ်းတိတ်ႉၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸၢႆးပႃႉ ဢသၢၵ်ႈ 46 ၼႆႉ ၵျေႃႇၵေႃႈလီ လၢပ်ႈၵေႃႈလီၼႃႇ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇၼႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၶႃႈ ၵႂႃႇလွတ်ႈၽေး မႃးလွတ်ႈၽေး။ ၵူၼ်းဝၼ်းၸၼ် ဢသၢၵ်ႈ 45 ၼိုင်ႈ သွင် သၢမ် သီႇ ႁႃႈ ၵူၼ်းဝၼ်းၸၼ် ဢသၢၵ်ႈ 45 ၼႆႉ ၵျေႃႇၵေႃႈလီၶႃႈ ၵျေႃႇၵေႃႈလီ လၢပ်ႈၵေႃႈလီၶႃႈ။ ပေႃးၶႂ်ႈလႆႈပပ်ႉၵမ်းဝႆႈၽြႃးၼႆႉ လူဝ်ႇသင်ႇတီႈပေႃႈသြႃႇၼႃႇ ပေႃႈသြႃႇၶၢႆ ႁဵတ်းၶၢႆ။ 099-086-0096 ၶႃႈ မႂ်ႇၶႃႈ။ ၵူၼ်းလုၵ်ႈဝၼ်းၽတ်း ဢသၢၵ်ႈ 43 ၼႆႉၼႃႇ လူဝ်ႇလႆႈလူႇသၢႆးၶႃႈ သိုဝ်ႉသၢႆး ၵႂႃႇထွၵ်ႇၼႂ်းဝၢင်းၵွင်းမူး သိုဝ်ႉသၢႆးၵႂႃႇလူႇတီႈၵွင်းမူးၼမ်ၼမ် သၢႆးႁေ မၢၵ်ႇဢုတ်ႇႁေ ၽိလတ်ႉမႄႇႁေၼႃႇ ဢဝ်ၵႂႃႇလူႇဝႆႉတီႈၵွင်းမူးၼႃႇ။ ပေႃးဝႃႈၵႂႃႇႁၼ်ၵွင်းမူး တီႈလႂ်မၼ်းတႅၵ်ႇ မၼ်းၸတ်း မၼ်းလူႉမၼ်းလႅဝ်ၵေႃႈ ၵႂႃႇၼွၵ်ႈသၢႆး ၽိလတ်ႉမႄႇႁေၵေႃႈ တႃးတီႈၵွင်းမူး။ ပေႃးတီႈလႂ်မၢၵ်ႇဢုတ်ႇမၼ်းႁၢႆၵေႃႈ ဢဝ်မၢၵ်ႇဢုတ်ႇမႂ်ႇၵႂႃႇသႂ်ႇ မႄးၵုမ်းလုမ်းလႃးၵွင်းမူး ၸိူင်ႉၼၼ်ၼႃႇ။ ပဵၼ်တႃႇၼတၢင်းလူႇၵူၼ်းဝၼ်းၵျႃႇတေး။ ၵူၼ်းဝၼ်းၵျႃႇတေးၼႆႉ လူဝ်ႇလႆႈလုမ်းလႃးၵွင်းမူး လူႇမၢၵ်ႇဢုတ်ႇ လူႇသၢႆး လူႇၽိလတ်ႉမႄႇ တီႈၵွင်းမူးၼႃႇ။ တၢင်းလူႇတေထူး တေမျွၵ်ႈ တေထွၵ်ႈသူၸဝ်ႈ လီၵူႈမဵဝ်းၼႃႇ။ ၵျႃႇတေး ဢသၢၵ်ႈ 44 ၼိုင်ႈ သွင် သၢမ် သီႇ ၵူၼ်းလုၵ်ႈဝၼ်းၵျႃႇတေး ဢသၢၵ်ႈ 44 ႁႂ်ႈတႆႈတဵၼ်း တဵၼ်းၽႅဝ်တႅင်ႇၼႆႉ 46 တူၼ် တႆႈလူႇၽြႃး ၼင်ႈပႂ်ႉတေႃႇတဵၼ်းပေႃးမူတ်းၼႃႇ။ ပေႃးတဵၼ်းမူတ်းယဝ်ႉ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းသေၵမ်းၶႃႈ ဝႃႈၼႆ။ သႃႇထု သႃႇထု သႃႇထုၼႃႇ။ ဝႆႈၽြႃးပဵၼ်ၸဝ်ႈ ယွၼ်းသူးလီလီငၢမ်းငၢမ်း။ ၵႆႉၵႆႉၵႂႃႇတႆႈၼႃႇ ဝၼ်းဢႃးတိတ်ႉ တႆႈတဵၼ်းလူႇၽြႃး ယဝ်ႉၵေႃႈ လူဝ်ႇလႆႈသိုဝ်ႉသၢႆး သိုဝ်ႉမၢၵ်ႇဢုတ်ႇ သိုဝ်ႉၽိုတ်ႉတတ်ႉမႄႈ မိူဝ်းလူႇတီႈၵွင်းမူးၼႃႇ ၵူၼ်းဝၼ်းၵျႃႇတေး။ တီႈမိူင်းၵိုင်ၼႆႉဝႃႈ တီႈမိူင်းၵိုင်ၼႆႉ တီႈသူၺ်ႇတၵုင်ႇ မိူင်းၵိုင်ၼႆႉဝႃႈ သူၺ်ႇတၵုင်ႇ မိူင်းၵိုင် တီႈၵွင်းမူးသူၺ်ႇတၵုင်ႇ မိူင်းၵိုင်ၼႆႉ သူၺ်ႇတၵုင်ႇ မိူင်းတႆးၼႆႉ ပိူၼ်ႈႁွင်ႉဝႃႈ သူၺ်ႇတၵုင်ႇ မိူင်းတႆးၼေႃႈ။ သူၺ်ႇတၵုင်ႇ မိူင်းတႆးၵေႃႈ ၵွင်းမူးမိူင်းၵိုင်ၼႆႉ ပိူၼ်ႈၵေႃႈဝႃႈၼၼ်ၼႃႇ။ မူၺ်ႇတေႃႇမိူင်းၵိုင်ၼႆႉၵေႃႈ ပိူၼ်ႈဝႃႈယဝ်ႉ၊ ၵွင်းမူးမိူင်းၵိုင်ၼႆႉၵေႃႈ ပိူၼ်ႈဝႃႈယဝ်ႉၼႃႇ။ မိူဝ်ႈလဵဝ်ၼႆႉ မႅၼ်ႈၽွင်းပိူၼ်ႈႁဵတ်းပိူၼ်ႈသၢင်ႈ ပိူၼ်ႈမႄးၵုမ်းလုမ်းလႃး ႁႂ်ႈႁိူဝ်ႈပိူင်သႂ် ပီႈၼွင်ႉတႆးမိူင်းၵိုင် ပိူၼ်ႈဢဝ်တူဝ်ႁဵတ်း တၢင်းလီၵုသူဝ်ႇ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ တိုၵ်ႉႁဵတ်းတိုၵ်ႉသၢင်ႈ ႁႂ်ႈၽွမ်ႉၵၼ်မိူဝ်းလူႇၼမ်ၼမ်ၼႃႇ။ ပေႃးလႆႈလူႇသၢႆးၼႆႉ ၵုသူဝ်ႇယႂ်ႇထူၼ်ႈဢိူဝ်ႈ။ သိုဝ်ႉသၢႆးမိူဝ်းလူႇတီႈမူၺ်ႇတေႃႇမိူင်းၵိုင်၊ သိုဝ်ႉၽိတတ်ႉမႄႈမိူဝ်းလူႇတီႈမူၺ်ႇတေႃႇမိူင်းၵိုင်၊ သိုဝ်ႉမၢၵ်ႇဢုတ်ႇမိူဝ်းလူႇတီႈမူၺ်ႇတေႃႇမိူင်းၵိုင်ၼႃႇ။ သိုဝ်ႉမိူဝ်းလူႇၼမ်ၼမ်။ မႅၼ်ႈၽွင်းပိူၼ်ႈလူႇ တေႃႈလဵဝ်ၼႆႉ ပိူၼ်ႈမႄးၵုမ်းလုမ်းလႃး မူၺ်ႇတေႃႇမိူင်းၵိုင်။ ပေႃးၽႂ်ၶႂ်ႈလူႇ ဢွၼ်ၵၼ်မိူဝ်းလူႇၼမ်ၼမ်၊ ႁူမ်ႈၵၼ်မိူဝ်းလူႇ ၽွမ်ႉၵၼ်မိူဝ်းလူႇၼမ်ၼမ်။ ပေႃးဝႃႈ ၶႃႈႁဝ်းယူႇမိူင်းထႆး ၶႃႈၶႂ်ႈလူႇဢိူဝ်ႈၼႆၵေႃႈ ဢူၼ်းငိုၼ်းမိူဝ်း ပိူၼ်ႈတေသိုဝ်ႉတီႈမိူင်းတႆး သိုဝ်ႉၽိတတ်ႉမႄႈ သိုဝ်ႉမၢၵ်ႇဢုတ်ႇ သိုဝ်ႉသၢႆး ၵႂႃႇလူႇပၼ်သူၸဝ်ႈ။ ဢူၼ်းငိုၼ်းမိူဝ်းတီႈႁိူၼ်း ႁႂ်ႈၵူၼ်းတီႈႁိူၼ်းၵႂႃႇသိုဝ်ႉႁႂ်ႈမိူဝ်းလူႇၵေႃႈလႆႈ။ ႁိူၼ်းၶႃႈၼႆႉ ယူႇၵႃလိၵုၼ်ႁိင်းဢိူဝ်ႈ ပေႃးဝႃႈၼႆၵေႃႈ ဢူၼ်းငိုၼ်းမိူဝ်းတီႈႁိူၼ်း ႁႂ်ႈၵူၼ်းတီႈႁိူၼ်းၼႆႉ သိုဝ်ႉသၢႆး သိုဝ်ႉၽိတတ်ႉမႄႈ သိုဝ်ႉမၢၵ်ႇဢုတ်ႇ မိူဝ်းလူႇတီႈမူၺ်ႇတေႃႇမိူင်းၵိုင်ၼႃႇ။ ဢဝ်ငိုၼ်းမိူဝ်းလူႇၵေႃႈလႆႈ၊ ဢဝ်ပဵၼ်သၢႆး ပဵၼ်မၢၵ်ႇဢုတ်ႇ ပဵၼ်ၽိတတ်ႉမႄႈ မိူဝ်းလူႇၵေႃႈလႆႈ၊ ပိူၼ်ႈလူႇၼမ်ၼႃႇ။ ၼၼ်ႉၼႃႇ ပေႃးၽႂ်လႆႈလူႇလႆႈတၢၼ်း တႃႇၼ တေလႆႈၶဵင်ႇၵမ်ႇၽႃႇ ၼႂ်းသႃႇသၼႃႇ 5000 ပီမိူင်း တေလႆႈႁၢင်ႈလီၵူႈၸၢတ်ႈ မျၢတ်ႈၵူႈပၢၼ် ၵိူတ်ႇမႃးၺႃးၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ လႆႈႁဵတ်းၵွင်းမူးလူင်မိူင်းၵိုင်ၼႆႉ ၼပ်ႉတေႃႇလႆႈလူႇၼႃႇ။ ၵုသူဝ်ႇယႂ်ႇထူၼ်ႈၼၼ်ႉၼႃႇ။ မႂ်ႇသုင်ၶႃႈ။ သူင်ႇတီႈယူႇမႃးလႄႈ ပေႃႈသြႃႇသူင်ႇပၼ် ၼိုင်ႈပပ်ႉ 100။ 10 ပပ်ႉဢႃႈ 10 ပပ်ႉ။ ပေႃႈသြႃႇတႅမ်ႈၸိုဝ်ႈသႂ်ႇ ႁႂ်ႈၵေႃႈဢဝ်မိူဝ်းဝႆႉၼႂ်းၶဵင်ႇၽြႃး ႁႂ်ႈၵေႃႈဝႆႈၵူႈၶမ်ႈၵူႈၼႂ်ၵေႃႈလႆႈဢႃႈ။ သူးတွင်းဢဝ်ၶႃႈ သူးတွင်းဢဝ်ၼႃႈၶႃႈ။ တၵ်ႉမႃးၼႂ်းလၢႆးၼႃႈ ဝိူဝ်းပေႃႈသြႃႇၼႆႉ မီးလၢႆးဢႃႈ ပေႃးတႅမ်ႈၸိုဝ်ႈပေႃႈသြႃႇၵေႃႈ လၢႆးၶိုၼ်ႈဢႃႈ။ ဢေႃႈၶႃႈ ၼၼ်ႉၵေႃႈ ၸူမ်းၶႃႈၼႃႈ ၵွႆႈတၵ်ႉမႃးၼႃႈၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။ မိူဝ်းလူႇ မူၺ်ႇတေႃႇမိူင်းၵိုင်ၼႃႈ မိူဝ်ႈလဵဝ်ၼႆႉ မႅၼ်ႈၽွင်းပိူၼ်ႈလူဝ်ႇ ပိူၼ်ႈတိုၵ်ႉႁဵတ်းတိုၵ်ႉသၢင်ႈ ၽႂ်ၶႂ်ႈလူႇသၢႆးၵေႃႈ မိူဝ်းလူႇ သၢႆး၊ ၽႂ်ၶႂ်ႈလူႇၽိတတ်ႉမႄႈၵေႃႈ မိူဝ်းလူႇ၊ ၽႂ်ၶႂ်ႈလူႇမၢၵ်ႇဢုတ်ႇၵေႃႈ မိူဝ်းလူႇ။ လုင်းသြႃႇၵေႃႈ လႆႈလူႇမိူဝ်း တီႈမူၺ်ႇတေႃႇလူင်မိူင်းၵိုင် ပိူၼ်ႈႁွင်ႉဝႃႈ သူၺ်ႇတၵုင်ႇမိူင်းတႆး ဝႃႈၼၼ်။ သူၺ်ႇတၵုင်ႇမိူင်းတႆးဝႃႈ မူၺ်ႇတေႃႇမိူင်းၵိုင်ၼႆႉၼႃႇ မၼ်းမျၢတ်ႈ မျၢတ်ႈတႄႉမျၢတ်ႈဝႃႈဢႃႈၼႃႇ မူၺ်ႇတေႃႇထၢတ်ႈၸႅတ်ႈ မိူင်းၵိုင်ၼႃႇ။ လုင်းသြႃႇၵေႃႈ လႆႈလူႇ လူႇမိူဝ်း ၸဝ်ႈပႃႈငိုၼ်း ၸဝ်ႈပႃႈၶမ်း သွင်ၸဝ်ႈ မိူဝ်းမီးဝႆႉတီႈမိူင်းၵိုင်ဢႃႉ။ ပေႃးမီးငိုၼ်းၼမ်ၼမ် ႁဝ်းတေလူႇထႅင်ႈ ၸွပ်ႈပိူဝ်ႈငိုၼ်း ၸွပ်ႈပိူဝ်ႈၶမ်းၼႆႉ ၼႂ်းလိၵ်ႈပႃႇလိၵီႇၼႆႉ ပိူၼ်ႈႁွင်ႉဝႃႈ ၸဝ်ႈဝေႇသဝၼ်ႇၼႃႇ။ ၸဝ်ႈဝေႇသဝၼ်ႇၼႆႉ မၼ်းၸဝ်ႈတႅမ်ႈ ပပ်ႉပႃႇၸၼိယၵမ်ႇမဝႃႇ လူႇတၢၼ်းၽြႃးပဵၼ်ၸဝ်ႈ ယဝ်ႉၵေႃႈတႅမ်ႈ ဢတႃႇၼႃႇတိယသုတ်ႈ ၼႂ်းပႃႇလိၵီႇ သုတ်ႈထီႉ 8 လူႇတၢၼ်းၽြႃးပဵၼ်ၸဝ်ႈ။ မၼ်းတွင်းပၢၼ်ႇၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၶႃႈ ၽီႁုၵ်ႉၽီႁၢႆႉၼႆႉ တိုၵ်ႉမီးၼမ်ၼႃႇ။ ပေႃးရႁၢၼ်းၸဝ်ႈၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ၶဝ်တေမႃးယႃႉမႃးၵဝ်း ၼင်ႇႁိုဝ်ၶဝ်တေဢမ်ႇမႃးယႃႉမႃးၵဝ်း လႄႈ ႁႂ်ႈၶဝ်ပေႃးယုမ်ႇယမ်မႃးၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼမ်ၼမ်ၼၼ်ႉ ယွၼ်းတွင်းပၢၼ်ႇႁႂ်ႈၽြႃးပဵၼ်ၸဝ်ႈႁဝ်းၶဝ် ႁေႃးပၼ်ဢတႃႇၼႃႇတိယသုတ်ႈသေၵမ်းၶႃႈ ဝႃႈၼႆ။ မၼ်းၸဝ်ႈ ၸဝ်ႈဝေႇသဝၼ်ႇၼႆႉ ၸဝ်ႈပိူဝ်ႈငိုၼ်းၸဝ်ႈပိူဝ်ႈၶမ်းၼႆႉၼႃႇ မႃးတွင်းပၢၼ်ႇၽြႃးပဵၼ်ၸဝ်ႈႁေႃး။ ၽြႃးပဵၼ်ၸဝ်ႈၸင်ႇႁေႃးပဵၼ်ဢတႃႇၼႃႇတိယသုတ်ႈ မီးဝႆႉၼႂ်းပႃႇလိၵီႇၼၼ်ႉ သုတ်ႈထီႉ 8 ၼၼ်ႉၼႃႇ။ ၸဝ်ႈပိူဝ်ႈငိုၼ်းၸဝ်ႈပိူဝ်ႈၶမ်းၼႆႉ မိူင်းထႆးၼႆႉၵေႃႈ ပိူၼ်ႈၼမ်ၼႃႇ ပိူၼ်ႈႁဵတ်းဝႆႉ မီးၵူႈၵျွင်းၵူႈၵျွင်း။ ၵျွင်းဢၼ်တီႈလင်လင်ၼႆႉ ပိူၼ်ႈႁွင်ႉဝႃႈ ၵႂၢမ်းထႆးတႄႉ ၶဝ်ႁွင်ႉ ၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ ထၢဝ်ႉဝဵတ်ႉသုဝၼ်း မၼ်းပွင်ႇဝႃႈ သုဝၼ်းၼႆႉ ပွင်ႇဝႃႈၶမ်းၼၼ်ႉၼႃႇၼေႃႈ။ ထၢဝ်ႉဝဵတ်ႉၼႆႉ ပွင်ႇဝႃႈၵူၼ်းၵႃႉၼၼ်ႉၼႃႇ။ ပေႃႈၵႃႉငိုၼ်းၵႃႉၶမ်းၼႃႇ။ တၢင်းၶႄႇပိူၼ်ႈႁွင်ႉဝႃႈ သႅင်သီႇဢႄႉ ပဵၼ်ၸဝ်ႈပိူဝ်ႈငိုၼ်းၸဝ်ႈပိူဝ်ႈၶမ်း ၸဝ်ႈလဵဝ်ၵၼ်။ ယဝ်ႉၵေႃႈ တႆးႁဝ်း ႁွင်ႉၸွမ်းထႆးၵေႃႈလႆႈ ထၢဝ်ႉဝဵတ်ႉသုဝၼ်းၼႆၵေႃႈလႆႈ ၸဝ်ႈဝေႇသဝၼ်ႇၼႆၵေႃႈလႆႈ ၸဝ်ႈပိူဝ်ႈငိုၼ်းၸဝ်ႈပိူဝ်ႈၶမ်းၼႆၵေႃႈလႆႈ။ ၼႆႉ ပေႃႈမႄႈပီႈၼွင်ႉၶဝ် ၽွမ်ႉၵၼ်မိူဝ်းလူႇမိူဝ်းတၢၼ်းၼမ်ၼမ်ၼႃႇ။ ႁႂ်ႈမူၺ်ႇတေႃႇမိူင်းၵိုင်ၼႆႉ ႁႂ်ႈႁိူဝ်ႈႁိူင်းပိူင်းသႂ်။ ပေႃးႁဝ်းၵႂႃႇႁၼ် သူၺ်ႇတၵုင်ႇ ယၢၼ်ႇၵုင်ႇၼႆႉ ႁိူဝ်ႈႁိူင်းပိူင်းသႂ်ၼႆၵေႃႈ ႁဝ်းဝႃႈ ဢေႃႈ ဢၼ်ၼႆႉၼႆႉ ပိူၼ်ႈမႃးလူႇမႃးတၢၼ်းၼမ်ၼႃႇ။ ၵူၼ်းတင်းၵမ်ႇၽႃႇ ဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ပိူၼ်ႈၽွမ်ႉၵၼ်မႃးလူႇမႃးတၢၼ်း။ ၵူၼ်းလူႇၼမ် လႄႈ ႁိူဝ်ႈႁိူင်း။ မူၺ်ႇတေႃႇမိူင်းၵိုင်ႁဝ်းၵေႃႈ ပေႃးႁဝ်းၽွမ်ႉၵၼ်လူႇၼမ်ၼမ်ၼႆၵေႃႈ တေႁိူဝ်ႈႁိူင်း။ ၼိုင်ႈၵေႃႉ ပဵၼ်လႆႈၵႃႈႁိုဝ်ၵေႃႈ လူႇၵႃႈၼၼ်ႉ။ ၽွမ်ႉၵၼ်ၵေႃႉဢိတ်းၵေႃႉဢီး မီးၼမ်သႂ်ႇၼမ် မီးၵႄႇသႂ်ႇၵႄႇ ၽွမ်ႉၵၼ်တင်းဝၢၼ်ႈတင်းမိူင်း မၼ်းတေႁိူင်းၶိုၼ်ႈမႃးတိၵ်းတိၵ်း။ လူႇယဝ်ႉလူႇထႅင်ႈ လူႇယဝ်ႉလူႇထႅင်ႈ မၼ်းၵေႃႈလီယဝ်ႉလီထႅင်ႈ လီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ။ ၵမ်းၼႆႉ ပေႃးၶႅမ်ႉမႃးယဝ်ႉၼႆ မၼ်းတေလင်ၼႃႇ။ ၵူၼ်းၼႂ်းၵမ်ႇၽႃႇတေမႃး ၵူႈမိူင်းၵူႈမိူင်း ပိူၼ်ႈၵေႃႈမႃး ၼၵ်ႉထွင်ႈထဵဝ်ႈ ပိူၼ်ႈတေမႃးလႄႇ။ ပေႃးပိူၼ်ႈမႃးလႄႇ ပိူၼ်ႈၵေႃႈ ဢူဝ်း ပေႃးၵႂႃႇယၢၼ်ႇၵုင်ႇၵေႃႈ ႁဝ်းၵေႃႈလူဝ်ႇၵႂႃႇမိူင်းၵိုင်ၼႆ။ ႁဝ်းၵႂႃႇႁွတ်ႈမိူင်းၵိုင် ၼႂ်းမိူင်းတႆးၵေႃႈမီးမိူင်းၵိုင် တီႈၼႆႈမီးယၢၼ်ႇၵုင်ႇ ၼႆႈမီးတီႈယၢၼ်ႇၵုင်ႇ ႁဝ်းၵေႃႈမီးထႅင်ႈမိူင်းၵိုင်ထႅင်ႈ ႁဝ်းၶႂ်ႈၵႂႃႇဝႆႈထႅင်ႈ ပိူၼ်ႈၵေႃႈတေၵႂႃႇထိုင်မိူင်းၵိုင်။ ပေႃးၵႂႃႇထိုင်မိူင်းၵိုင်ၵေႃႈ ၵူၼ်းဝၢၼ်ႈၵူၼ်းမိူင်း မိူင်းၵိုင်ၵေႃႈလႆႈငိုၼ်းၼႃႇ။ ပေႃးဝႃႈၼၵ်ႉထွင်ႈထဵဝ်ႈၼႆႉ ပေႃးၶဝ်ၵႂႃႇၼႆႉ ၶဝ်ၵႂႃႇၸၢႆႇငိုၼ်းၼႃႇ။ ၵႂႃႇသိုဝ်ႉၵႂႃႇၸၢႆႇ ၵူၼ်းမိူင်းၵိုင်ၵေႃႈလႆႈငိုၼ်း။ တေမီးတၢင်းၵၢၼ်ပူၵ်းပွင် တေၶိုၼ်ႈယႂ်ႇမႂ်ႇသုင်လိူဝ်ၼႆႉ လၢႆးလႆႈၵေႃႈတေၼမ်လိူဝ်ၼႆႉ ပေႃးဝႃႈမူၺ်ႇတေႃႇႁိူင်း ႁၢင်ႈလီ ႁိူဝ်ႈႁိူင်းပိူင်းသႂ်ၶိုၼ်ႈမႃး။ ဢွၼ်ၵၼ်မိူဝ်းလူႇမိူဝ်းတၢၼ်းၼမ်ၼမ်ၼႃႇ။ မူၺ်ႇတေႃႇမိူင်းၵိုင် ၶႂ်ႈလူႇသၢႆးၵေႃႈလႆႈ ၶႂ်ႈလူႇၽိတ်ႉရတ်ႉမေႇၵေႃႈလႆႈ ၶႂ်ႈလူႇမႃႇဢုတ်ႇၵေႃႈလႆႈၼႃႇ။ မႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်းသေၵမ်းၶႃႈ မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ၵူၼ်းဝၼ်းဢၢင်ႇၵႃႇ ဢသၢၵ်ႈ 40 ပီၼႆႉ တၢင်ႇသွမ်းတေႃႇဢသၢၵ်ႈၸေႇႁေ ယဝ်ႉၵေႃႈ သိုဝ်ႉသင်ႇၵၢၼ်းၸုမ်ႇ သပိတ်ႈလုၵ်ႈ မၢၵ်ႇၼပ်ႉၶိူင်ႈ ဢဝ်မိူဝ်းလူႇၵျွင်းႁေၼႃႇ။ မႂ်ႇသုင်ၶႃႈ။ ၸိုဝ်ႈႁွင်ႉဝႃႈ လုင်းသြႃႇမိူင်းလီၼႆၶႃႈ။ လုင်းသြႃႇမိူင်းလီ လုင်းသြႃႇမိူင်းလီ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၵႃႈတီႈမိူင်းထႆးၼႆႉ လွႆသုထဵပ်ႈၼႆႉ ၵူၼ်းၼႆႉၵႂႃႇလူႇၵႂႃႇဝႆႈၼႆႉ သမ်ႉပေႃးၵိုၼ်းဝႆႉတႃႇသေႇၶႃႈ ၵူႈဝၼ်းၵူႈဝၼ်းၶႃႈၼႃႈ။ ၶၢဝ်းႁိုဝ်ႉၶၢဝ်းႁႅင်ႈ ၶၢဝ်းႁိုဝ်ႉၶၢဝ်းႁႅင်ႈ ၶၢဝ်းၵတ်းၶၢဝ်းမႆႈ ၵူၼ်းၼႆႉ သမ်ႉပေႃးၵိုၼ်းဝႆႉတႃႇသေႇၶႃႈ။ ၵူၼ်းၵႂႃႇလူႇၵႂႃႇဝႆႈၼႆႉၼႃႈ ၵိုၼ်းဝႆႉတႃႇသေႇၶႃႈ။ ၵွပ်ႈပိူဝ်ႈဝႃႈ ပဵၼ်မွႆႇတေႃႇထၢတ်ႈၸႅတ်ႈ မိူၼ်ၼင်ႇမိူင်းၵိုင်ၼၼ်ႉၶႃႈၼႃႈ။ ပိူၼ်ႈဝႃႈ ၼႂ်းသိုၵ်းပိုၼ်းႁၵ်ႉဢႃႈ မွႆႇတေႃႇမိူင်းၵိုင်ၵေႃႈမီး မွႆႇတေႃႇထၢတ်ႈၸႅတ်ႈ ပၢၼ်ၽြႃးပဵၼ်ၸဝ်ႈၵမ်းလဵဝ်ၶႃႈ ဝႃႈၼၼ်။ တီႈမိူင်းထႆးၵေႃႈ တီႈၵဵင်းမႆႇၼႆႉ လွႆသုထဵပ်ႈ ၼႂ်းသိုၵ်းပိုၼ်း ပိူၼ်ႈၵေႃႈဝႃႈ မီးသပိတ်ႈၽြႃးပဵၼ်ၸဝ်ႈ သပိတ်ႈၽြႃးပဵၼ်ၸဝ်ႈၼႆႉ သပိတ်ႈ ဢၼ်ၽြႃးပဵၼ်ၸဝ်ႈ သုင်းသွမ်းသႂ်ႇၼႂ်းၼႆႉ မီးတီႈၼႂ်းၵွင်းမူး လွႆသုထဵပ်ႈ။ လွႆသုထဵပ်ႈၼႆႉ ပီႈၼွင်ႉထႆးၶဝ်တၢင်ႇဝႆႉ။ တၢင်းမိူင်းတႆး ပိူၼ်ႈႁွင်ႉဝႃႈ လွႆမျႃႉသပိတ်ႈ၊ လွႆမျႃႉသပိတ်ႈၼႆႉ ၵႂၢမ်းတႆးၼႃႇ၊ လွႆမျႃႉသပိတ်ႈ ပိူၼ်ႈႁွင်ႉၸိူင်ႉၼၼ်ၼႃႇ ၼႂ်းမိူင်းတႆးႁဝ်း။ ႁဵတ်းသင်လႄႈ ၵူၼ်းထႆးၶဝ်ႁွင်ႉ လွႆသုထဵပ်ႈၼႆဝႃႇ။ ၵွပ်ႈပိူဝ်ႈဝႃႈ မိူဝ်ႈၽြႃးပဵၼ်ၸဝ်ႈ လုၵ်ႉတီႈမိူင်းလမ်းပုၼ်း ၶိုၼ်ႈမႃးၵဵင်းမႆႇၼႆႉ ၸဝ်ႈၾႃႉၵဵင်းမႆႇၼႆႉ ဢဝ်ၶဝ်ႈၼႆႉ သႂ်ႇၼႂ်းသပိတ်ႈ မျႃႉသႅင်ၶဵဝ် ႁႅဝ်ၵေႃႈ ၵႂႃႇလွင်းသွမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ သုင်းသွမ်းယဝ်ႉၼႆၵေႃႈ ၶိုၼ်းတူၺ်းသပိတ်ႈၼႆႉဝႃႈ ဢူဝ်း သပိတ်ႈၼႆႉ ပဵၼ်ၶွင်မီးၵႃႈ ပဵၼ်ၶွင်မီးၵႃႈၶၼ်။ ၽြႃးပဵၼ်ၸဝ်ႈ ဢဝ်ပၼ်ၸဝ်ႈယသေႉ ၸဝ်ႈယသေႉ ဢၼ်မႃးဝႆႈၼႆႉ ၸဝ်ႈယသေႉ ပိူၼ်ႈၵေႃႈမႃးဝႆႈၽြႃးပဵၼ်ၸဝ်ႈ။ ၸဝ်ႈယသေႉ ဢဝ်သပိတ်ႈၽြႃးပဵၼ်ၸဝ်ႈ ႁႅဝ်ၵေႃႈ ၶိုၼ်ႈမိူဝ်းဝႆႉၼိူဝ်လွႆၼႃႇ၊ မိူဝ်းဝႆႉၼိူဝ်လွႆ။ ၸဝ်ႈယသေႉၼႆႉ မိူဝ်ႈပႆႇတၢႆၼႆႉ ၸဝ်ႈယသေႉၼႆႉ မိူဝ်ႈပႆႇတၢႆၼႆႉ မၼ်းၵဵပ်းဢဝ်မၢၵ်ႇႁိၼ်ၼႆႉ မႃးၵွင်ဝႆႉ ၵွင်ဝႆႉပဵၼ်ၵွင်မၢၵ်ႇႁိၼ်ဝႆႉ။ မၼ်းၵူဝ်ပိူၼ်ႈႁၼ်သပိတ်ႈၼႃႇ၊ မၼ်းၵေႃႈၵဵပ်းမၢၵ်ႇႁိၼ်ၼႆႉ မႃးၵွင်ဝႆႉ ႁဵတ်းပဵၼ်ၵွင်မၢၵ်ႇႁိၼ်ဝႆႉ။ ၵမ်းၼႆႉ ၸဝ်ႈယသေႉၼႆႉ ထဝ်ႈႁႅဝ်ၵေႃႈ ပေႃးတေတၢႆယဝ်ႉၼႆ မၼ်းၸင်ႇလၢတ်ႈမုၼ်ၸၢင်းၶဝ်ဝႃႈ မုၼ်ၸၢင်းၼုမ်ႇဢိူၺ်း၊ သပိတ်ႈၽြႃးပဵၼ်ၸဝ်ႈ ဢၼ်ၸႅတ်ႈမီးၼႂ်းၵွင်မၢၵ်ႇႁိၼ်ၼၼ်ႉၼႃႇ မုၼ်ၸၢင်းလုမ်းလႃးၵႂႃႇၼႃႈ။ ၸဝ်ႈယသေႉၼၼ်ႉၼႃႇ မၼ်းၸိုဝ်ႈၸဝ်ႈ ၸိုဝ်ႈဝႃႈ သုထဵပ်ႈၼႆဝႃႇ။ ၸဝ်ႈယသေႉပႃးၼၼ်ႉၼႃႇ ၸိုဝ်ႈၸဝ်ႈဝႃႈ သုထဵပ်ႈ၊ ၵေႃႈပိူၼ်ႈႁွင်ႉဝႃႈ လွႆသုထဵပ်ႈ၊ ၵေႃႈပဵၼ်ၸိုဝ်ႈၸဝ်ႈယသေႉၼၼ်ႉၼႃႇ။ ၵမ်းၼႆႉ မုၼ်ၸၢင်းၼုမ်ႇၵေႃႈဝႃႈ ဢိူဝ်ႈ မုၼ်ၸၢင်းၶဝ် တေသိုပ်ႇလုမ်းလႃး။ ၵမ်းၼႆႉ ၸဝ်ႈယသေႉၵေႃႈ တၢႆၵႂႃႇ၊ မုၼ်ၸၢင်းၶဝ်ၵေႃႈ သိုပ်ႇလုမ်းလႃးမႃး မိူၼ်ၼင်ႇၸဝ်ႈယသေႉၼၼ်ႉၼႃႇ၊ ၼင်ႈသမႃႇထိႁေ ဢဝ်မၢၵ်ႇႁိၼ်မႃးၵေႃႇ မႃးၵွင်ဝႆႉ ၵွင်ဝႆႉ။ ၵမ်းၼႆႉ ပေႃးထိုင်မႃးပၢၼ် ၸဝ်ႈသြႃႇ မုၼ်ၸဝ်ႈပႃးၼိုင်ႈ ၸိုဝ်ႈဝႃႈ ၸဝ်ႈၶူးပႃးသီဝိၸႆးၼႆႉၼႃႇ၊ ၸဝ်ႈၶူးပႃးသီဝိၸႆးၼႆႉ ၸင်ႇၽွၵ်ႈတၢင်း လုၵ်ႉဢွၵ်ႇၵဵင်းမႆႇၼႆႉ ဢဝ်သဵမ်ၶုတ်းဢဝ်ဢႃႈ၊ ဢဝ်သဵမ်ၼႆႉ ၶုတ်းၶိုၼ်ႈ ၶုတ်းၶိုၼ်ႈလွႆၵႂႃႇ။ ပိူၼ်ႈၵႂႃႇထၢမ် မုၼ်ၸၢင်း တေၶုတ်းၵႂႃႇလႂ်လႃႇၼႆ။ မုၼ်ၸၢင်းတွပ်ႇဝႃႈ ႁဝ်းတေဢဝ်သဵမ်ၼႆႉၶုတ်း ႁႂ်ႈၶိုၼ်ႈမိူဝ်းထိုင်ၼိူဝ်လွႆ ႁဝ်းတေႁဵတ်းၵွင်းမူးၼိူဝ်လွႆဢေႃႈၼႆ။ ၵႃႈၼႆႉ ၵူၼ်းၼႆႉ ၵႂႃႇႁၼ်မုၼ်ၸၢင်းဢႃႈ ပိူၼ်ႈၵေႃႈဝႃႈ ဢူဝ်း မုၼ်ၸၢင်းၸဝ်ႈၼႆႉ တေဢဝ်သဵမ်ၶုတ်း ႁဵတ်းသဵၼ်ႈတၢင်းၵႃး မိူဝ်းထိုင်ၼိူဝ်ၸိၵ်းလွႆ တေႁဵတ်းၵွင်းမူးဝႃႈ ပေႃးၸိူင်ႉၼၼ် ႁဝ်းၽွမ်ႉၵၼ်ၵႂႃႇၸွႆႈမုၼ်ၸၢင်းၼေႃႈ ၼႆဝႃႈ။ ပိူၼ်ႈၵေႃႈသေႃႇၵၼ်ၼႃႇ ပေႃးသေႃႇၵၼ်ၵေႃႈ မိူဝ်ႈပၢၼ်ၼၼ်ႉ တႆးႁဝ်းၼမ်ၼႃႇၼေႃႈ၊ တႆးႁဝ်းမႃးယူႇၵဵင်းမႂ်ႇၼႆႉၼမ်ၼႃႇ။ တႆးၼႆႉပဵၼ်သထေးဝႃႈ ၸဝ်ႈၸၢင်ႉ သထေး ဢူဝ်း သထေးတႆးၼမ်ၼႃႇ၊ ဝၢၼ်ႈတႆးၵေႃႈပဵၼ်သထေးၼမ်ၼႃႇ။ ၵမ်းၼႆႉ ၵမ်ႈၽွင်ႈၵေႃႈဢဝ်သဵမ်မႃးၸွႆႈၶုတ်း၊ ၵမ်ႈၽွင်ႈၵေႃႈမႃးႁုင်ၶဝ်ႈႁုင်ၽၵ်းလဵင်ႉၵၼ်၊ ၸိူဝ်းဢၼ်မီးၵႃး ၵေႃႈဢဝ်ၵႃးမႃးတၢင်ႇၶီႈလိၼ်ၵႂႃႇထွၵ်ႇ ၽွမ်ႉၵၼ်တင်းဝၢၼ်ႈတင်းမိူင်းၵမ်းၼႆႉ။ ၵမ်ႈၽွင်ႈမီးၵႃး ဢဝ်ၵႃးမႃးတေႃႉၶီႈလိၼ်၊ ၵမ်ႈၽွင်ႈမီးႁႅင်း ဢဝ်သဵမ်မႃးၶုတ်း၊ ၵမ်ႈၽွင်ႈမီးဢၼ်မဵဝ်းဢၼ်ၶုတ်းလႆႈၼမ် ၵေႃႈၶုတ်း။ ၵမ်းၼႆႉသမ်ႉ တူၼ်ႈမႆႉယႂ်ႇ တူၼ်ႈမႆႉလူင် ပီႈၼွင်ႉတႆးၼႆႉသမ်ႉ ဢဝ်ၸၢင်ႉလူင်မႃးလၢၵ်ႈတုမ်မႆႉၼႆဝႃႈ။ တုမ်မႆႉဢၼ်လႂ်ၶႂၢင်တၢင်း လူမ်ႉသႂ်ႇတၢင်း ၸၢင်ႉၼႆႉႁႅင်းယႂ်ႇၼေႃႈ ပိူၼ်ႈဢဝ်ၸၢင်ႉမႃးလၢၵ်ႈ။ ၸင်ႇဝႃႈပိူၼ်ႈႁဵတ်းဝႆႉႁၢင်ႈတႆးႁေ တီႈၼိူဝ်လွႆၵွင်းမူး မျၢတ်ႈသပိတ်ႈၼၼ်ႉၼႃႇ ႁဵတ်းဝႆႉႁၢင်ႈတႆးႁေ ၶဵၼ်းၶဵၼ်းႁူဝ်တႆးႁေၼႃႇ မီးတၢင်းၶိုၼ်ႈၼၼ်ႉၼႃႇ။ ႁဝ်းၽွမ်ႉၵၼ်ႁဵတ်း ၽွမ်ႉၵၼ်ၶုတ်း ႁေၵေႃႈ ပေႃးသဵၼ်ႈတၢင်းမိူဝ်းထိုင်ဢႃႈ ပိူၼ်ႈၵေႃႈႁဵတ်းၵွင်းမူးၼႃႇ ပဵၼ်ၸိူင်ႉၼၼ်မႃးၼႆဝႃႈ။ လွႆမျၢတ်ႈသပိတ်ႈၵဵင်းမႂ်ႇၼႆႉ မျၢတ်ႈၼႃႇ ပေႃးၽႂ်လႆႈလူႇလႆႈဝႆႈ သၢမ်ပွၵ်ႈပေႃးၼႆ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇၼႆဝႃႈ ယွၼ်းသူးသင်ၵေႃႈလႆႈ။ ၵမ်းၼႆႉ မိူဝ်ႈလဵဝ်သမ်ႉမီးမႃးထႅင်ႈ ထႅင်ႈလွႆ ပိူၼ်ႈႁွင်ႉဝႃႈလွႆၶမ်းၼႆဝႃႈ။ တေႃႈလဵဝ်ၼႆႉၵေႃႈ မီးႁိမ်းၵၼ်ၼႃႇ လင်ၼႃႇ ဢၼ်ၼႆႉၵေႃႈ မီးၵူၼ်းၵႂႃႇလူႇၵႂႃႇဝႆႈ ၵူႈဝၼ်းၵူႈဝၼ်းၶႃႈ။ ၸႂ်ႈၶႃႈ ၸဝ်ႈလေႃးၵီႇၵတ်းယဵၼ် ပဵၼ်မုၼ်ၸၢင်းၶႃႈဢေႃႈ၊ ပဵၼ်မုၼ်ၸၢင်းတႅမ်ႈၶႃႈ။ ထႅင်ႈၵေႃႉၶႃႈၼႃႈ။ ဢေႃႈ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ၊ ဝႆႉထႅင်ႈ ဝႆႉတီႈသုင်သုင်ၶႃႈဢေႃႈ၊ ဝႆႉတီႈသုင်သုင်ၶႃႈ။ ပီႈၼွင်ႉမိူင်းထႆးၼႆႉ ၶဝ်ဝႃႈ ၶဝ်မၢင်ၵေႃႉၶႃႈ ၶဝ်လၢတ်ႈဝႃႈ ၽြႃးပဵၼ်ၸဝ်ႈၼႆႉမျၢတ်ႈ၊ ၽြႃးပဵၼ်ၸဝ်ႈၼႆႉ ပဵၼ်ၽူႈတီႈဢမ်ႇမီးၵိလေႇၼႃႇ၊ ဢမ်ႇမီးၵိလေႇ ၵိလေႇသႃႇၼႆႉ ဢမ်ႇမီး မျၢတ်ႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းဝႆႉသုင်သုင် ဝႆႉတီႈၼႃႈထၢၵ်ႈၵူဝ်းၵႂၢႆႇႁဝ်း ၶႅမ်ႉၶႅမ်ႉ။ ယဝ်ႉ ဢၼ်ပိူၼ်ႈမႃးဝႆႉ ၸွမ်းၽိူၼ်ႁဵတ်းၵၢၼ်ၼႆႉသမ်ႉ ထၢတ်ႈၽလင်းငၢၼ်း ဢၼ်ပဵၼ်ထဵပ်ႈၶဝ်ၶႃႈ၊ ထၢတ်ႈၽလင်းငၢၼ်း ဢၼ်ပဵၼ်ထဵပ်ႈၶဝ် မၼ်းမိူၼ်ၸိူင်ႉပီႈၼွင်ႉတႆးၶႃႈ။ ပီႈၼွင်ႉတႆးႁဝ်း ပေႃးလိူၼ်မူၼ်းၼႆႉ ပိူၼ်ႈၵႂႃႇၵျွင်းၼေႃႈ၊ ၵႂႃႇၶိုၼ်ႈၵျွင်း ၵႂႃႇလူႇၵႂႃႇတၢၼ်း ၶၢမ်ႇသိၼ်ႁႃႈႁေ ထွမ်ႇတြႃးႁေ ပိူၼ်ႈၵႂႃႇၶိုၼ်ႈၵျွင်း။ ဢၼ်ၼၼ်ႉၼႆႉ သုင်သုတ်းၶႃႈ၊ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ။ ၵမ်းၼႆႉသမ်ႉ မီးထႅင်ႈမဵဝ်းၶႃႈ။ ပေႃးထိုင်လိူၼ် 10 မႂ်ႇ 10 ၶမ်ႈ ႁဝ်းသမ်ႉဝႆႈၸဝ်ႈမိူင်းၼႃႇ၊ ဝႆႈၸဝ်ႈမိူင်း။ ပေႃးၵႂႃႇဝႆႈၸဝ်ႈမိူင်းၼႆ တၢင်းလူဝ်ႇၽႂ်တၢင်းလူဝ်ႇမၼ်းၶႃႈၼၼ်ႉတႄႉ။ ၶမ်း ၵၢၼ်ၽႂ်ၵၢၼ်မၼ်းၶႃႈၼႃႇ။ ပေႃးပဵၼ်ၵူၼ်းၵႃႉၵေႃႈဝႃႈ ယွၼ်းႁႂ်ႈၵႃႉမျၢတ်ႈၶၢႆမၢၼ် သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ်ၶႃႈၼႃႇ ပိူၼ်ႈယွၼ်းၸိူင်ႉၼၼ်။ ပေႃးပဵၼ်ၵူၼ်းႁဵတ်းၼႃးၵေႃႈဝႃႈ ၶႃႈတေၽုၵ်ႇထူဝ်ႇၽုၵ်ႇငႃး ၽုၵ်ႇၶဝ်ႈၽုၵ်ႇၼမ်ႉ ႁႂ်ႈမၢၵ်ႇပူင်းႁူင်းၵွၼ်ႈသေၵမ်းၶႃႈ။ ပေႃးပဵၼ်ၵူၼ်းလႄႇထိူၼ်ႇ ပိူၼ်ႈၵေႃႈဝႃႈ ၶႃႈၵႂႃႇလႄႇထိူၼ်ႇၼႆႉ ၶႃႈၵႂႃႇႁႃ ၸဝ်ႈၵႂၢင်ၶဝ်ၵူင်း ၸဝ်ႈယိူင်းၶဝ်မွင်ႉ ၸဝ်ႈမူၼႃႈယၢၼ်း ၸဝ်ႈၽၢၼ်းၼႃႈႁူႇ ႁႂ်ႈသူၸဝ်ႈမဵတ်ႉတႃႇပၼ် တူဝ်ဢၼ်ႁၢႆႉႁူဝ်ႉႁၢႆႉႁိူၵ်ႈ တီႈဢၼ်သူၸဝ်ႈဢမ်ႇလူဝ်ႇၼၼ်ႉသေၵမ်းၶႃႈ။ မၼ်းပဵၼ်ၵႂၢမ်းယွၼ်း ၵူၼ်းၼႂ်းလေႃးၵ လိူဝ်သေၼပ်ႉထိုဝ် သုင်သုတ်းၵေႃႈဝႆႉပုတ်ႉထၽြႃးပဵၼ်ၸဝ်ႈ ၵူၺ်းၵႃႈတင်း မီးမႃးထႅင်ႈ ၼပ်ႉထိုဝ်ၸဝ်ႈဝၢၼ်ႈၸဝ်ႈမိူင်း မၼ်းမိူၼ်ၼၼ်ၶႃႈ။ ဢၼ်ၼႆႉမီးၵူၼ်းၵေႃႉထၢမ်မႃး လုင်းသြႃႇ ႁဵတ်းသင်ဢဝ်ႁၢင်ႈ ဢၼ်ထဵပ်ႈပၸဝ်ႈဝႆႉတၢင်းလင်ၼႃႇ။ ထဵပ်ႈပၸဝ်ႈၼႆႉၵေႃႈ မၼ်းမိူၼ်ၼင်ႇတႆးႁဝ်းဝႃႈၸဝ်ႈမိူင်းၼၼ်ႉၶႃႈ။ မိူၼ်ၼင်ႇတႆးႁဝ်းဝႃႈၸဝ်ႈမိူင်းၼႃႇ မိူၼ်ၼၼ်ၶႃႈ။ ထဵပ်ႈပၸဝ်ႈဢၼ်ၼႆႉမီးသၢမ်မိူင်းၶႃႈၼႆႉ ၶႃႈဝႆႉၼႆႉသၢမ်မိူင်း။ ဢၼ်ၼႆႉမိူင်းထႆးၶဝ်ၼပ်ႉထိုဝ်ၶႃႈ။ လႄႈဢၼ်ၼႆႉမိူင်းၶႄႇၶဝ်ၼပ်ႉထိုဝ်၊ ဢၼ်ၼႆႉမိူင်းဢိၼ်းတီးယႃးၶဝ်ၼပ်ႉထိုဝ်ၶႃႈ ထဵပ်ႈပၸဝ်ႈၼႆႉ။ ၵူၺ်းၵႃႈ ၶဝ်ၵေႃႈဢမ်ႇဝႆႉသုင်သုတ်းၶဝ်ၶႃႈ။ ဢၼ်သုင်သုတ်းၶဝ်တႄႉပဵၼ်ပုတ်ႉထၶႃႈ။ ဢၼ်သုင်သုတ်းတႄႉပဵၼ်ပုတ်ႉထၶႃႈ။ ၶႃႈၵေႃႈဝႆႉသုင်သုတ်းပဵၼ်ပုတ်ႉထ။ ၵူၺ်းၵႃႈၼႆႉပဵၼ်တီႈႁဵတ်းၵၢၼ်ၶႃႈ။ တီႈၶႃႈမႃးၼင်ႈႁဵတ်း ၶႃႈမႃးပေႃႉလိၵ်ႈၵၼ်ၼႆႉ ၶႃႈမႃးႁဵတ်းၵၢၼ်ၼႆႉပဵၼ်တူဝ်ႁဵတ်းၵၢၼ်ၶႃႈ။ ၼႆႉပဵၼ်ၽိူၼ်ႁဵတ်းၵၢၼ် တီႈၶႃႈၼင်ႈႁဵတ်းၵၢၼ်တင်းဝၼ်းတင်းဝၼ်း ၶႃႈၵေႃႈဢဝ်ၼႆႉမႃးဝႆႉတၢင်းလင်ၶႃႈ။ ပေႃးတၢင်းလင်ၼႆႉ ၵႂၢမ်းမၢၼ်ႈပိူၼ်ႈႁွင်ႉဝႃႈ ပႅၵ်ႉၵရွင်းၼႆၶႃႈ။ ပႅၵ်ႉၵရွင်းၼႆႉ မၼ်းလူဝ်ႇလႆႈမၼ်ႈၶူင်းၶႃႈ။ ယဝ်ႉ ပေႃးႁဝ်းတူၺ်းၼႂ်းႁူင်ၸုၺ်ႉမိူင်းၶႄႇၼႆႉ ပိူၼ်ႈဝႃႈ ႁဵတ်းႁိူၼ်းၼႆႉ တၢင်းလင်ႁိူၼ်း ႁႂ်ႈမီးလွႆ၊ တၢင်းၼႃႈႁိူၼ်း ႁႂ်ႈမီးမႄႈၼမ်ႉ၊ ပိူၼ်ႈဝႃႈၸိူင်ႉၼၼ်ၶႃႈ။ တၢင်းလင်ႁိူၼ်း ႁႂ်ႈမီးလွႆ ပဵၼ်တီႈဢိင်ႁဝ်းၶႃႈၼႃႇ၊ ပဵၼ်တီႈဢိင်ႁဝ်း။ လွႆၼႆႉမၼ်ႈၶူင်းၶႃႈ။ လွႆၼႆႉ မၼ်းပဵဝ်ႇ မၼ်းပင်းၶႃႈ။ မၼ်းယႂ်ႇၶိုၼ်ႈတိၵ်းတိၵ်းၶႃႈ လွႆၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းလင်ၼႆႉ ပိူၼ်ႈဝႆႉဢၼ်မၼ်ႈၶူင်းၶႃႈ။ ပေႃးၵူၼ်းတေလၢတ်ႈၵႂၢမ်း ပေႃးတၢင်ႇၼင်ႈတူင်ႉၵႂႃႇတူင်ႉမႃး ၸိူင်ႉၼႆၼႆႉ မၼ်းၽိတ်းၶႃႈၼၼ်ႉ ၽိတ်းလေႃးၵ။ ပေႃးဢဝ်ၵႂၢမ်းႁဝ်းၶႃႈဝႃႈၼႆႉ ၽိတ်းလေႃးၵ။ ၵွပ်ႈပိူဝ်ႈဝႃႈ ပႅၵ်ႉၵရွင်းမၼ်းမၼ်ႈၶႃႈ။ တၢင်းလင်ၼႆႉ မၼ်းတူင်ႉၵႂႃႇတူင်ႉမႃး ၸိူင်ႉၼႆၵေႃႈဢမ်ႇလီ။ ယဝ်ႉၵေႃႈ တၢင်ႇၼင်ႈၶွၼ်းလႆႈ လၢၵ်ႈလႆႈ ၸိူင်ႉၼႆဢမ်ႇလီၶႃႈ။ ပေႃးၼႂ်းၵႂၢမ်းႁဝ်းၶႃႈဝႃႈၼႆႉၼႃႇ သြႃႇၼႆႉ တၢင်းလင်ၼႆႉ တေလႆႈမၼ်ႈၶူင်းၶႃႈ။ တီႈၼင်ႈၼႆႉ တေလႆႈ ၼႆႉမီးတီႈဢိင် ၸိူင်ႉၼႆ ဢိင်မၼ်ႈၶူင်းလႆႈၶႃႈ။ ၼႆႉမၼ်းတူင်ႉၶႃႈ ၵႃႈတီႈၼိုင်ႈယဝ်ႉဢႃႈ မၼ်းတူင်ႉလႄႈ။ ယဝ်ႉ ၵူၼ်းတေလၢတ်ႈၵႂၢမ်းၼႆႉ မၢင်ၵေႃႉၼႆႉ ဢဝ်ၼႃႇလီႇဝႆႉတၢင်းလင် ၸိူင်ႉၼႆ ဢၼ်ၼႆႉၵေႃႈဢမ်ႇလီ။ ၵွပ်ႈပိူဝ်ႈဝႃႈ ၼႃႇလီႇၼႆႉ မၼ်းမၼ်ႈၶူင်း မၼ်းၵႂႃႇတႃႇသေႇၶႃႈ မၼ်းတူင်ႉတႃႇသေႇ။ ယဝ်ႉၵေႃႈ မၢင်ၵေႃႉၼႆႉ ဢဝ်ႁၢင်ႈၼမ်ႉဝႆႉတၢင်းလင်ၼႆႉ ဢမ်ႇလီ ဢၼ်ၼႆႉ ဢမ်ႇမႅၼ်ႈမဵဝ်းမၼ်း။ ပေႃးဝႃႈၼမ်ႉၼႆႉ မၼ်းလႆတႃႇသေႇၶႃႈ မၼ်းမၼ်ႈၶူင်းၶႃႈ။ ဢၼ်တၢင်းလင်ႁဝ်းၼႆႉ ပိူၼ်ႈလူဝ်ႇလႆႈ မဵဝ်းဢၼ်မၼ်ႈၶူင်းၶႃႈ ပိူၼ်ႈဝႆႉ။ ဢၼ်ၼႆႉၵေႃႈ ထၢမ်မႃးၵေႃႈ ၶႃႈၵေႃႈၸူမ်း ပဵၼ်တၢင်းႁူႉၼေႃႈ။ ၵူၼ်းဢၼ်လႆႈထွမ်ႇၵေႃႈ မီးတင်းၼမ် ၸိုဝ်ႈဝႃႈ မၢဝ်ႇတႆးၼႆႉၶႃႈ ဢၼ်ထၢမ်ၶဝ်ႈမႃးၼႃႇ။ ဢၢႆႈၼွင်ႉထၢမ်ၶဝ်ႈမႃးၵေႃႈ ပေႃႈလုင်းၵေႃႈၸူမ်း လၢတ်ႈပၼ်သူ ႁႂ်ႈသူၸဝ်ႈ ပေႃးတေလၢတ်ႈၵႂၢမ်းၼႆႉ တၢင်းလင်ၼႆႉ လူဝ်ႇလႆႈမၼ်ႈၶူင်းၼႃႇ။ ပေႃးတေႁဵတ်းႁိူၼ်းၼႆႉ တၢင်းလင်ႁိူၼ်းၼႆႉ တေလႆႈသုင် မီးလွႆသုင်ၼႃႇ ႁႂ်ႈပဵၼ်တီႈဢိင်။ ပေႃးတေၽင်ၵူၼ်းတၢႆၼႃႇ ပေႃးတေၽင်ၵူၼ်းတၢႆ ပေႃးဝႃႈႁဝ်းပဵၼ်ၸိူဝ်ႉၶိူဝ်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ တီႈၽင်ၵူၼ်းတၢႆၼႆႉ လမ်ႇလွင်ႈသုတ်းဢႃႈ။ ပေႃးၵႂႃႇၽင်ၼႂ်းႁူၺ်ႈ ပေႃးၼႆ လုၵ်ႈလုၵ်ႈလၢၼ်လၢၼ်ၶဝ်ၼႆႉၵေႃႈ ဢမ်ႇလႆႈလွင်ႈႁႂ်ႈၵေႃႉၶႃႈ၊ ဢမ်ႇၶိုၼ်ႈယႂ်ႇႁႂ်ႈၵေႃႉၶႃႈ။ ၸင်ႇဝႃႈ ပေႃးတေၽင်ၵူၼ်းၼႆႉၼႃႇ ပေႃးပဵၼ်ၵူၼ်းတႄႉၵူၼ်းဝႃႈၼႆႉ ပိူၼ်ႈလိူၵ်ႈၼိူဝ်ၵုင်းၼိူဝ်ၵွင်း ႁႂ်ႈမၼ်းမုင်ႈၸႅင်ႈႁၼ်ၵႆၼၼ်ႉၶႃႈ။ လုၵ်ႈလၢၼ်ၶဝ်တေၶိုၼ်ႈယႂ်ႇမႂ်ႇသုင် ႁဵၼ်းလိၵ်ႈႁဵၼ်းလၢႆးၵေႃႈ လႆႈထိုင်တွၵ်ႉတိူဝ်ႇပုၼ်ႉၼႃႇ၊ လႆႈဢွင်ႇတွၵ်ႉတိူဝ်ႇ တွၵ်ႉတႃႇ လႆႈႁွတ်ႈၸၼ်ႉၸွမ် လႆႈၶူး လႆႈသုင်ၶႃႈ။ ၸင်ႇဝႃႈ ပေႃႈၽႂ်တၢႆ မႄႈၽႂ်တၢႆၼႆႉ ပေႃးတေၵႂႃႇၽင်ၼႆႉၼႃႇ လူဝ်ႇလႆႈတူၺ်းလီလီၶႃႈ တီႈၽင်ၵူၼ်းၼႆႉ။ ပေႃးၽင်ပၢၼ်းတၢပ်ႈၵေႃႈ လႆႈၵွပ်ႈပိူၼ်ႈၵိၼ်တႃႇသေႇ လႆႈပဵၼ်လုၵ်ႈၸၢင်ႈပိူၼ်ႈတႃႇသေႇ။ ပေႃးၽင်ၼႂ်းႁူၺ်ႈၵေႃႈ ၸိူဝ်ႉၶိူဝ်းဢမ်ႇၶိုၼ်ႈယႂ်ႇလႆႈ။ လူဝ်ႇလႆႈၽင်ၼိူဝ်ၵုင်းၵမ်းလဵဝ်ၶႃႈ။ ပေႃးမီးၵုင်းၸိူင်ႉၼႆၵေႃႈ ၽင်ႁႂ်ႈၼိူဝ်ၵုင်းၵမ်းလဵဝ်ၶႃႈ။ ႁႂ်ႈမၼ်းမုင်ႈၸႅင်ႈႁၼ်ၵႆၼၼ်ႉၼႃႇ လုၵ်ႈလၢၼ်တေလႆႈလၵ်းလႅမ် ၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးၽင်ၵူၼ်းၼႃႇ ယဝ်ႉ ပေႃးဝႃႈပဵၼ်မိူင်းလူင် မိူၼ်ၸိူင်ႉႁဝ်းၶႃႈယူႇၼႆႉတႄႉ မၼ်းဢမ်ႇမီးတီႈၽင်ဢႃႈ။ ပိူၼ်ႈဢဝ်ၵႂႃႇၽဝ်ၾႆးပႅတ်ႈၶႃႈ။ ပိူၼ်ႈဢဝ်ၽဝ်ၾႆးပႅတ်ႈ။ ၵမ်းၼႆႉ ပေႃးၽဝ်ၾႆးပႅတ်ႈၼႆ လုပ်ႇမၼ်းၼႃႇ လုပ်ႇမၼ်းၼႃႇ ၶီႈတဝ်ႈမၼ်းၼႃႇ ပိူၼ်ႈၶိုၼ်းၵႂႃႇတၵ်းဢဝ်ႁေၵေႃႈ သႂ်ႇၼႂ်းဢွမ်။ ပေႃးသႂ်ႇၼႂ်းဢွမ် ဢဝ်ၵႂႃႇဝႆႉတီႈၵွင်းမူးသုင်သုင်ဢႃႈ။ ၵွင်းမူးတီႈလႂ်မီးၼိူဝ်ၸိၵ်းလွႆၼႆႉ ပိူၼ်ႈၵႂႃႇဝႆႉၵႃႈၼၼ်ႉၼႃႇ။ ၼၼ်ႉၼႃႇ ထုင်းၸၢမ်ႇပိူၼ်ႈ။ ပေႃးဝႃႈယူႇၸပ်းၼမ်ႉပၢင်ႇလၢႆႇ မီးလွႆၶႃႈ တီႈၶႃႈယူႇၼႆႉ ၼမ်ႉပၢင်ႇလၢႆႇ မုင်ႈပေႃးသုတ်းသၢႆႁူသၢႆတႃၼႆၵေႃႈ ပိူၼ်ႈဢဝ်လုပ်ႇၼၼ်ႉၵႂႃႇပွႆႇတူၵ်းၼမ်ႉပၢင်ႇလၢႆႇ။ ပေႃးဝႃႈပၢင်ႇလၢႆႇၼႆႉ မၼ်းၵႂၢင်ႈသုတ်းသၢႆႁူသၢႆတႃၶႃႈ။ ဢၼ်ၼႆႉ ၸၢႆးမၢဝ်ႇတႆးမႃးထၢမ်ၼႆႉ ၸူမ်းတႄႉတႄႉၼႃႇ။ ပဵၼ်ၶေႃႈၵႂၢမ်းထၢမ်တီႈလီတီႈသုတ်းဢႃႈ။ ပေႃးၶႂ်ႈႁူႉလူဝ်ႇထၢမ်။ ဢၼ်လုင်းသြႃႇဝႆႉတၢင်းလင်ၼႆႉ ဢမ်ႇၸႂ်ႈႁိၼ်ႇတူႇ ဢမ်ႇၸႂ်ႈဢိသလၢမ်ႇ ၵူၺ်းၵႃႈ ၶဝ်ၼပ်ႉထိုဝ်ထဵပ်ႈပၸဝ်ႈၼႆႉ။ ဢၼ်ၼႆႉမိူင်းထႆးၼပ်ႉထိုဝ် ဢၼ်ၼႆႉမိူင်းၶႄႇၼပ်ႉထိုဝ် ဢၼ်ၼႆႉမိူင်းဢိၼ်းတီးယႃးၼပ်ႉထိုဝ်ၼႃႇ။ မိူင်းထႆး မိူၼ်တႆးႁဝ်းၼပ်ႉထိုဝ်ၸဝ်ႈမိူင်းဢႃႈ ၸဝ်ႈမိူင်း လိူဝ်သေပုတ်ႉထၽြႃးပဵၼ်ၸဝ်ႈယဝ်ႉ ယင်းမီးၵၢၼ်ၼပ်ႉထိုဝ်ၸဝ်ႈဝၢၼ်ႈၸဝ်ႈမိူင်းထႅင်ႈ မီးၵူႈၶိူဝ်း ၵူၼ်းၶိူဝ်းလႂ်ၵေႃႈယဝ်ႉၼႃႇ။ ထဵပ်ႈပၸဝ်ႈတႆးႁဝ်းၵေႃႈမီးဢိူဝ်ႈ မိူၼ်ၼင်ႇၸဝ်ႈသိူဝ်ၶၢၼ်ႇၾႃႉၼႆႉ ႁဝ်းလူဝ်ႇႁဵတ်းဢူင်းယႂ်ႇယႂ်ႇ ႁႂ်ႈမီး 1 သွၵ်ႇ ႁေယဝ်ႉၵေႃႈတမ်းဝႆႉ တမ်းဝႆႉၸိူင်ႉလုင်းသြႃႇၼႆႉ တမ်းဝႆႉတီႈႁဵတ်းၵၢၼ်ႁဵတ်းငၢၼ်းႁဝ်းၼႃႇ။ မၼ်း ဢၼ်ၼၼ်ႉၵေႃႈပဵၼ်ထဵပ်ႈပၸဝ်ႈၼႃႇ။ ထဵပ်ႈပၸဝ်ႈၼႆႉ ပႃးၵႂၢမ်းတႆးၼႆႉ ပိူၼ်ႈဝႃႈ ၸဝ်ႈလီၽီမျၢတ်ႈၼႆဝႃႈ ၸဝ်ႈလီၽီမျၢတ်ႈၼႃႇ။ ပႃးၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ထဵပ်ႈပၸဝ်ႈ။ ပႃးၵႂၢမ်းတႆးႁဝ်း ပိူၼ်ႈဝႃႈ ၸဝ်ႈလီၽီမျၢတ်ႈ။ 063-328-80060 ႁႃမႂ်ႇၶႃႈ။ ထဵပ်ႈပၸဝ်ႈမၢၼ်ႈၵေႃႈမီးၼႃႇ၊ ထဵပ်ႈပၸဝ်ႈမၢၼ်ႈၵေႃႈမီး။ မၢၼ်ႈၼႆႉ မၢၼ်ႇၼၢတ်ႈ ၼၢတ်ႈမိၼ်းၵျီးၼႆႉ မၢၼ်ႈၶဝ်ၵေႃႈမီး ထဵပ်ႈပၸဝ်ႈၶဝ်။ မၢၼ်ႇၼၢတ်ႈ မၢၼ်ႇၼၢတ်ႈ ၼၢတ်ႈမိၼ်းၵျီးၼႆႉ မီးထႅင်ႈ ၼၢတ်ႈမိၼ်းၵျီးၼႆႉ မီးထႅင်ႈ တေႃႈလဵဝ်ၼႆႉ ၶဝ်ႁဵတ်းဢွၵ်ႇမႃး ဢဝ်မိုဝ်းၸီႉၸိူင်ႉၼႆၼႃႇ ၽူဝ်းၼၢတ်ႈမိၼ်းၵျီးၼႆႉ ႁဵတ်းၸိူင်ႉၼႆ။ ထဵပ်ႈပၸဝ်ႈမၢၼ်ႈၵေႃႈမီး။ ၵူၺ်းၵႃႈ မၢၼ်ႈၼႆႉ မၼ်းလင် မၼ်းမီးၼႂ်းမိူင်းမၢၼ်ႈၵူၺ်း ဢၼ်တီႈၵူၼ်းႁူႉၸၵ်း။ ၵူၼ်းၵမ်ႇၽႃႇတႄႉ ပိူၼ်ႈပႆႇပေႃးႁူႉၼႃႇ။ ၵေႃႈဝႃႈ မိူင်းမၢၼ်ႈၶဝ်ပႆႇၽုၺ်ႇ ၶဝ်ပိၵ်ႉၽုၺ်ႇ ပိၵ်ႉၽုၺ်ႇၼႃႇ မၼ်းပႆႇႁိူဝ်ႈႁိူင်းၼႃႇၼေႃႈ။ မိူင်းၶႄႇၼႆႉ မီးၼမ်ဢိူဝ်ႈ၊ မီးလၢႆၸဝ်ႈဢိူဝ်ႈ မိူင်းၶႄႇတႄႉ။ ႁဝ်းၵျိူၵ်ႈၸဝ်ႈလႂ် ႁဝ်းၵျိူၵ်ႈၸဝ်ႈလႂ်ၵေႃႈ ႁဝ်းၵေႃႈဢဝ်ၸဝ်ႈၼၼ်ႉမႃးဝႆႉၼၼ်ႉၼႃႇ။ မၼ်းမိူၼ်ႁဝ်းၵႂႃႇဝႆႈမုၼ်ၸဝ်ႈၼႃႇ။ မုၼ်ၸဝ်ႈၼႆႉ ပေႃးႁဝ်းၵႆႉၵႂႃႇဝႆႈၶဝ် ၶဝ်ၵေႃႈၸူမ်းဢိူဝ်ႈ၊ ၶဝ်ၵေႃႈလီၸႂ်။ ပေႃးႁဝ်းမီးမၢၵ်ႇမႆႉၶႅမ်ႉၶႅမ်ႉ ႁဝ်းၵေႃႈၵႂႃႇလူႇမုၼ်ၸဝ်ႈ။ ပေႃးႁဝ်းမီးၽၵ်းဝၢၼ်ဝၢၼ် ႁဝ်းၵေႃႈၵႂႃႇလူႇ ၵႂႃႇတၢၼ်းမုၼ်ၸဝ်ႈ။ ပေႃးမီးမွၵ်ႇႁၢင်ႈလီႁၢင်ႈလီ ၵေႃႈဢဝ်မိူဝ်းလူႇမုၼ်ၸဝ်ႈ။ ၵႃႈၼင်ႇႁဝ်းၶႂ်ႈလူႇ ပေႃးႁဝ်းႁၼ်ဢၼ်ၶႅမ်ႉၶႅမ်ႉ ႁဝ်းၵေႃႈၸႂ်ထိုင်ႁေ မိူဝ်းလူႇမိူဝ်းဝႆႈႁေ မိူဝ်းလူႇၶဝ်ၸဝ်ႈ။ မိူၼ်ၸိူင်ႉၼၼ်ၶႃႈ။ ထဵပ်ႈပၸဝ်ႈၼႆႉၵေႃႈ ပေႃးႁဝ်းဢဝ်မႃးၵူဝ်းၵႂၢႆႇ ႁဝ်းၵေႃႈ မိူၼ်လုင်းသြႃႇၼႆႉ ဢဝ်မၢၵ်ႇမူင်ႈဝႆႉၼႆႉ ၵႃႈၼႆႉလုၵ်ႈ ၵႃႈၼႆႉလုၵ်ႈ ဢၼ်ၼႆႉသမ်ႉ တၢင်းၼႆႉဝႆႉၼမ်ႉၵွၵ်း ဢၼ်မိူၼ်ၸိူင်ႉၼၼ် ၶဝ်ၵေႃႈလီၸႂ်ၼၼ်ႉၶႃႈၼႃႇ။ မိူၼ် လူဝ်ႇလႆႈႁဵတ်း ၵူၼ်းၶိူဝ်းလႂ်ၵေႃႈယဝ်ႉ ပေႃးႁဵတ်းၼႆ မၼ်းပဵၼ်ပၢႆးၸႂ် မၼ်းပဵၼ်ပၢႆးၸႂ် မိူၼ်ၼင်ႇမုၼ်ၸၢင်းၶဝ် ၶဝ်လၢတ်ႈဝႃႈ ဝိၼႄးမႃႇယႃႇၼႃႇ မုၼ်ၸၢင်းၶဝ်ၼႆႉ ၶဝ်လၢတ်ႈၸိူင်ႉၼႆ ဝိၼႄးပရိယႄႇၼႆႉ ၶဝ်မီးၼႃႇ။ ႁဵတ်းႁႂ်ႈႁႅင်းၸႂ်ၶဝ်ၼႆႉ ၵႅၼ်ႇၶႅင်ဝႆႉ။ ဢၼ်ႁဝ်းၵၢဝ်ႇမႃး ထဵပၸဝ်ႈၵေႃးၵႆႇၵေႃႈ မၼ်းပဵၼ်ၸိူင်ႉၼၼ်။ တီႈၼႂ်းမိူင်းၶႄႇၼႆႉ မီးထႅင်ႈသၢမ်ၸဝ်ႈ ၶဝ်ႁွင်ႉဝႃႈ ႁူၵ်းလုၵ်ႈသိဝ်ႉ ၵႂၢမ်းၶႄႇၼႆႉၼႃႇ။ ႁူၵ်းလုၵ်ႈသိဝ်ႉၼႆႉ ၶဝ်ဢဝ်တမ်းဝႆႉတီႈၼႂ်းႁိူၼ်းၶဝ်ၼႆႉ ပေႃးၶဝ်ႁၼ်ၼႆႉ ၶဝ်မီးႁႅင်းၸႂ်ၵမ်းလဵဝ်ဢႃႈ။ ႁူၵ်းလုၵ်ႈသိဝ်ႉၼႆႉၼႃႇ ဢႄႇ ၵႂၢမ်းတႆးႁဝ်းပွင်ႇဝႃႈ ၵူၼ်းၵေႃႉၼႆႉ ႁဵတ်းၶုၼ်ၼႃႇ ႁဵတ်းၵၢၼ်ၶုၼ် လႆႈပဵၼ်ဢမၢတ်ႈလူင်။ ၵူၼ်းၵေႃႉၼႆႉ ႁဵတ်းၵူၼ်းၵႃႉ လႆႈပဵၼ်ပေႃႈၵႃႉ ႁိူဝ်းသၢင်ႇၽေႃး ပဵၼ်သထေးလူင်။ ၵူၼ်းၵေႃႉၼႆႉ ႁဵတ်းသူၼ်ႁဵတ်းၼႃး ဢႃႇယုယူႇ 140 ပီ လုၵ်ႈၵေႃႈမီး 100 ပၢႆဝႃႈၼႃႇ။ မၼ်းလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႃႇ။ တႄႇဝႃႈ ၵူၼ်းသၢမ်ၵေႃႉၼႆႉ ၶဝ်ၼပ်ႉထိုဝ်ပဵၼ်ထဵပၸဝ်ႈ ၼႂ်းမိူင်းၶႄႇၵၼ်ၼႃႇ။ မီးထႅင်ႈၵၼ်ၼႃႇ မိူင်းၶႄႇ။ ၵူၼ်းၵေႃႉတႅမ်ႈမႃးဝႃႈ ၵဵပ်းငိုၼ်းဢမ်ႇယူႇ လၢႆးႁႂ်ႈၵဵပ်းငိုၼ်းယူႇ။ ပေႃးဢဝ်တၢင်းပေႇတၢင်ႇၼႆႉဝႃႈၼႃႇ ပေႃးဢဝ်တၢင်းပေႇတၢင်ႇဝႃႈ ႁႂ်ႈတႅမ်ႈ တူဝ်ႁႃႈ တူဝ်ႁႃႈတူဝ်လဵဝ်ၵူၺ်း တႅမ်ႈတူဝ်ယႂ်ႇယႂ်ႇ တႅမ်ႈသႂ်ႇၼႂ်းသီၸိူင်ႉၼႆၼႃႇ သီၸိူင်ႉၼႆၼႃႇ ၼႃႇ ၽႅၼ်ႇဢၼ်လုင်းသႅၼ်ၼုင်ႈၼႆႉ တီႈသိူဝ်ႈလုင်းသႅၼ်ၼုင်ႈၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈသီသူမ်ႈၼႃႇ တႆးႁွင်ႉဝႃႈသီသင် သီလိူင်ၼႆၵေႃႈဢမ်ႇၸႂ်ႈၼႃႇ သီပိူၵ်ႇမၢၵ်ႇၸွၵ်းၼႆၼေႃႈ တႅမ်ႈႁႂ်ႈၼၼ်ႉၼၼ်ႉၼႃႇ တႅမ်ႈတူဝ်ႁႃႈတူဝ်လဵဝ်ၵူၺ်း ယဝ်ႉၵေႃႈ ဢဝ်သႂ်ႇဝႆႉၼႂ်းၵပဝ်ႇငိုၼ်းၶႃႈ။ ဢၼ်ၼႆႉၵေႃႈ ပေႃးဝႃႈ မီးတီႈသႂ်ႇၵပဝ်ႇငိုၼ်းၵေႃႈ တႅမ်ႈသႂ်ႇ ဢၼ်ပဵၼ်သီၸိူင်ႉၼႆ သီသူမ်ႈၼႆႉ သီလိူင်ၼႆႉ တႅမ်ႈတူဝ်ႁႃႈတူဝ်လဵဝ် ဢဝ်ဝႆႉတီႈႁၼ်တႃႇသေႇ ႁႂ်ႈႁၼ်ၸပ်းတႃတႃႇသေႇဢႃႈ။ ဢဝ်ဝႆႉတီႈႁဝ်းၼင်ႈႁဵတ်းၵၢၼ်ၵေႃႈလႆႈ ဢဝ်ဝႆႉၸပ်းႁႂ်ႈၽူင်းႁဝ်းၵေႃႈလႆႈၼႃႇ ၸပ်းႁႂ်ႈတီႈၽူင်းႁဝ်းၵေႃႈလႆႈ ႁႂ်ႈႁၼ်တႃႇသေႇ။ ဢၼ်ၼႆႉမၼ်းႁဵတ်းႁႂ်ႈမီးသတိၶႃႈၼႆႉ တူဝ်ႁႃႈ တူဝ်ႁႃႈၼႆႉမီးသတိ ယဝ်ႉၵေႃႈသီၼႆႉပဵၼ်သီသူမ်ႈၼႆႉၵေႃႈပဵၼ်သီတူဝ်ႁႃႈၶႃႈၼႆႉ မၼ်းႁႂ်ႈႁဵတ်းႁႂ်ႈၵူၼ်းဢၼ်မီးသတိ မီးသတိတႃႇသေႇၼႆၶႃႈ။ ထၢမ်ပေႇတၢင်ႇၼႆႉ ထၢမ်လႆႈၵမ်းၵေႃႉၼႃႇ ထၢမ်လႆႈၵမ်းၵေႃႉ။ ပေႃးဝႃႈထၢမ် မိူၼ်ၸိူင်ႉႁဝ်းဝႃႈ ႁဝ်းၶွပ်ႈၶူဝ်း ႁဝ်းတေထၢမ် ႁဝ်းမီးၶွပ်ႈၶူဝ်း မီးသၢမ်ၵေႃႉ ပေႃႈႁေ မႄႈႁေ လုၵ်ႈႁေၼႃႇ။ ယႃႇပေထၢမ်မႃးၵမ်းလဵဝ်ၼႃႇ မၼ်းဢမ်ႇၸၢင်ႈတူၺ်း။ ႁႂ်ႈထၢမ်ပေႃႈဢွၼ်တၢင်း ပေႃးထၢမ်ပေႃႈယဝ်ႉ ထၢမ်မႄႈ၊ ပေႃးထၢမ်မႄႈ ၵေႃႈထၢမ်လုၵ်ႈ ၸိူင်ႉၼႆ။ ၵူၼ်းထၢမ်ၶဝ်ႈမႃး ၸိုဝ်ႈဝႃႈ လိင်ႇမိူင်းၼၢႆးၼႃႇ၊ လိင်ႇမိူင်းၼၢႆး။ ပေႃးတူၺ်းပေႇတၢင်ႇၼႆႉ တူၺ်းလႆႈၵမ်းၵေႃႉၶႃႈ။ ၼိုင်ႈ တေၼႂ်းၶွပ်ႈၶူဝ်းႁဝ်းၼႆႉ ၼႃႈႁိူၼ်းႁဝ်းၼႆႉ မီးသၢမ်ၵေႃႉ ပေႃႈမႄႈလုၵ်ႈ။ တူၺ်းတႃႇပေႃႈ တူၺ်းတႃႇပေႃႈယဝ်ႉၵေႃႈ တူၺ်းတႃႇမႄႈ၊ တူၺ်းတႃႇမႄႈၵေႃႈ တူၺ်းတႃႇလုၵ်ႈၼႆၼႃႇ။ ပေႃးဝႃႈၵမ်းလဵဝ် တႅမ်ႈၶဝ်ႈမႃးသၢမ်ၵေႃႉ မၼ်းဢမ်ႇၸၢင်ႈတူၺ်းၶႃႈ။ မိူၼ်မၢႆၽူင်းၵေႃႈ မိူၼ်ၵၼ်ၼႃႇ၊ မိူၼ်မၢႆၽူင်းၼႆႉ ပေႃးတေထၢမ်ၼႆႉ ထၢမ်လႆႈ 10 ထႅဝ် ဢမ်ႇၸႂ်ႈ ထၢမ်လႆႈ 10 တူဝ် ဢၼ်ပဵၼ်မၢႆၽူင်းၵေႃႈ ပေႃးဝႃႈတႅမ်ႈ ဢၼ်ၼႆႉ 10 ထႅဝ် ဢၼ်ၼႆႉ 10 ထႅဝ် ဢၼ်ၼႆႉ 10 ထႅဝ်ၼႆႉ မီးသၢမ်ပိူဝ်း ပေႃးၼႆၼႆႉ ဢမ်ႇၸၢင်ႈတူၺ်း။ ပေႃးဝႃႈၵႃႈၼႆႉၼႆႉ ဢၢၼ်ႇလႆႈ ၼိုင်ႈထႅဝ်ပၢႆဢိတ်းၵူၺ်း၊ ပေႃးလိူဝ်ၼၼ်ႉ မၼ်းဢမ်ႇၸၢင်ႈႁၼ်ဢႃႈၼႃႇ။ ပေႃးဝႃႈ ပေႃးဢၢၼ်ႇသၢမ်ထႅဝ်ၸွမ်းၵၼ်ၵေႃႈ ဢၼ်ၼႆႉ မၼ်းဢမ်ႇတၼ်းဝူၼ်ႉဝႃႈ လီဢမ်ႇလီၼၼ်ႉ မၼ်းဢမ်ႇတၼ်းဝူၼ်ႉ။ ပေႃးၼမ်သုတ်းၵေႃႈ လႆႈသွင်ထႅဝ်၊ သွင်ထႅဝ်ၼႆႉ တႃႇမၢႆၽူင်းသွင်ဢၼ်၊ ၼမ်သုတ်းသုတ်းၵေႃႈ လႆႈၵႃႈၼၼ်ႉ။ မၼ်းတေလႆႈလၢတ်ႈၵႂႃႇၶေႃႈလဵဝ်ဝႃႈ လီယူႇ ၸႂ်ႉလႆႈယူႇၼႃႇ။ မၼ်းမၢႆၽူင်းၼႆႉသမ်ႉ ဢထိပ်ႉပႄႇမၼ်းသမ်ႉ မၼ်းမိူၼ်ၵၼ်ႁဵတ်းဢၼ်ၼႃႇ။ 0823328447 ဢၼ်ၼႆႉ ၸႂ်ႉလႆႈၶႃႈ။ ၶႅမ်ႉလႅပ်ႈၶႃႈ ၶၢဝ်းယၢမ်းတဵမ်ၶႃႈၼႃႇ။ မႃးၽုၵ်ႈၶူပ်းၵၼ်ထႅင်ႈ။ ယိၼ်းၸူမ်းၶႃႈ တီႈၶဝ်ႈမႃးႁဵတ်းၵေႃႉ လႄႈ ထွမ်ႇႁဵတ်းၵေႃႉၵၼ် တေႃႇထိုင်ပေႃးတဵမ်ၶၢဝ်းယၢမ်းၶႃႈၼေႃႈ။ ယိၼ်းၸူမ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။